ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈသိမ်ႇပရိမထေး ႁေႃးဝႆႉ မိူဝ်ႈဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထႃႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း တီႈဝႃႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်ၶိုၼ်ႈမႃးတိၵ်းတိၵ်း။ ဢသၢၵ်ႈဢႃႇယုၼမ်ၶိုၼ်ႈမႃးၼႆႉ မၼ်းၼုမ်ႇမႃးႁႃႉ ဢမ်ႇၸႂ်ႈ မၼ်းထဝ်ႈမႃးတိၵ်းတိၵ်း။ ပေႃးထဝ်ႈမႃးၵေႃႈ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယုမ်ႇလီၵိၼ်ဝၢၼ်ၵေႃႈ ပဵၼ်မႃးၸွမ်းဢႃႉ။ ၵႄႇႁႃႉၼႆႉ မၼ်းၼမ်ၸွမ်းၼႃႇ မၼ်းၵႄႇ မၼ်းၼမ်ၸွမ်းမႃး တၢင်းၶႆႈတၢင်းပဵၼ်ၵေႃႈ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းပဵၼ်ႁဝ်းတႄႉၼႆ ပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇလႆႈ ႁဝ်းလူဝ်ႇသင်ႇမၼ်းလႆႈဢႃႉ။ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ ယႃႇပေႁႂ်ႈမၼ်းမီးလွင်ႈတၢင်းၽၢတ်ႇယၢၼ်ၵၼ် ၼႆႉ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶႃႇၼႆႉၼႃႇ ၵိူတ်ႇၶိုၼ်ႈမႃးၵေႃႈပဵၼ်တုၵ်ႉၶ ၸရႃႇတုၵ်ႉၶႃႇၼႆႉ ထဝ်ႈၵႄႇမႃးၵေႃႈပဵၼ်တုၵ်ႉၶ ပျႃႇထိပိတုၵ်ႉၶႃႇၼႆႉ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈပဵၼ်တုၵ်ႉၶ မရၼပိတုၵ်ႉၶႃႇၼႆႉ တၢႆၵေႃႈပဵၼ်တုၵ်ႉၶ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၵေႃႈပဵၼ်တုၵ်ႉၶ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈၼႆႉၵေႃႈပဵၼ်တုၵ်ႉၶ။ ၼႆႉ ဢဝ်တင်ႈတႄႇႁဝ်းၵိူတ်ႇမႃးတေႃႇထိုင်မိူဝ်ႈလဵဝ်ဢႃႉ ၶုၼ်ၶမ်းၽြႃးပဵၼ်ၸဝ်ႈဝႃႈၼႆႉ ပဵၼ်တုၵ်ႉၶဝႃႈ။ ပဵၼ်တုၵ်ႉၶၸိူင်ႉႁိုဝ်ၼႆ ၸႃႇတိတုၵ်ႉၶ ၼႂ်းၶၢဝ်းတၢင်းတွင်ႉမႄႈၼႆႉ 9 လိူၼ် 10 လိူၼ်ၼေႃႈ။ တုၵ်ႉၶ ဢမ်ႇတုၵ်ႉၶၵေႃႈ ဝူၼ်ႉတူၺ်း။ သင်ဝႃႈႁဝ်းမႃးၼင်ႈတြႃးၼႆႉ မွၵ်ႈ 2 ၸူဝ်ႈမူင်းၼႆႉ မၼ်းၵေႃႈႁိုဝ် ဢၼ်ႁဝ်းယူႇၼႂ်းတွင်ႉ ၼႂ်းၶၢဝ်းတၢင်းပဵၼ် 9 လိူၼ် 10 လိူၼ်ၼႆႉ ဝူၼ်ႉတူၺ်းလီလီဢႃႉ။ တေႃႈတႄႉၼွၼ်းၶုတ်းၶူၺ်ႇဝႆႉ ယၢမ်းမိူဝ်ႈမႄႈၵိၼ်ဢၼ်ၼၵ်းဢၼ်ၶႅင်ၼႆႉ ယုၵ်ႉဢၼ်ၼၵ်းၼႆႉ ၼႆႉၵေႃႈမိူၼ်ၼင်ႇမၢၵ်ႇႁိၼ်တဵင်ႇဝႆႉ၊ ပေႃးၵိၼ်ဢၼ်ၽဵတ်းဢၼ်ႁွၼ်ႉၼႆႉ ၼႆႉၵေႃႈမိူၼ်ၼင်ႇၼမ်ႉမႆႈလူၵ်ႈဝႆႉဝႃႈ တင်းမႆႈတင်းႁွၼ်ႉတင်းသႅပ်ႇၼႆႉ။ ဢၼ်ႁဝ်းယူႇၼႂ်းတွင်ႉၼႆႉလႄႈ မီးထူင်ၼမ်ႉႁေႃႇဝႆႉၼၼ်ႉ ယင်းၸၢင်ႈလၢတ်ႈၵမ်းသင်ဢႃႉ မၼ်းၶၢၼ်ၸႂ်ၼႃႇဝႃႈ ယူႇၼႂ်းတွင်ႉၼႆႉ။ ၵေႃႈလႆႈထိုင်တီႈဢွၵ်ႇမႃးၼႆႉ ႁူၵေႃႈလီ တႃၵေႃႈလီ ၼင်ႇၵဝ်ႇ မၼ်းႁၵ်းငွႆႈတီႈလႂ်။ ၸင်ႇဝႃႈ ႁဝ်းမႃးၼင်ႈတြႃး 2 ၸူဝ်ႈမူင်းၼႆႉ မၼ်းၶလႃႇဢႃႉ။ ၽြႃးပဵၼ်ၸဝ်ႈဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ်ဢႃႉ။ ဢၼ်ႁဝ်းၵူဝ်ၸဵပ်းၼႆႉ ပွင်ႇႁဝ်းၵူဝ်တၢႆဢႃႉ။ ဢၼ်ႁဝ်းၵူဝ်တြႃးၼႆႉ ႁဝ်းၵူဝ်တုၵ်ႉၶၼႆႉ ပွင်ႇႁဝ်းၵူဝ်တၢႆဢႃႉ ႁဝ်းဢမ်ႇပႆႇၶႂ်ႈတၢႆဢႃႉ။ ၽြႃးပဵၼ်ၸဝ်ႈဝႃႈ ယႃႇပေၵူဝ်ဢႃႉ တၢင်းတၢႆၼႆႉ ပေႃးၶႂ်ႈတၢႆၼႆႉ ဝႆးၼႃႇ။ ဢၼ်လီၵူဝ်ၼႃႇၼႆႉ တႃႇလီၵိူတ်ႇ ၼႆဝႃႈ လီၵူဝ်။ ၵေႃႈႁဵတ်းသင်လႄႈ ဢမ်ႇလီၵူဝ်လႃႇ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းတေႃႇတႄႉထွမ်ႇဝႃႈ ၸႃႇတိတုၵ်ႉၶၼႆႉ ႁဝ်းဢမ်ႇပွင်ႇဢႃႈ။ မၼ်းဝႃႈပူၼ်ႉၵႂႃႇပူၼ်ႉမႃး မၢင်ပွၵ်ႈႁဝ်းၵႆႉဝႃႈၵွၼ်ႇၼႃႇၵေႃႈ တုၵ်ႉၶသဵတ်ႈၸႃႇၼၼ်ႉ ပေႃးဢၼ်ၵႆႉ ဢၼ်ႁဝ်းၵႆႉလႄႇႁဵတ်းထမ်ႇမသဵတ်ႈၸႃႇၼၼ်ႉ မၼ်းတိုၼ်းပႃးယူႇၼၼ်ႉ ၸႃႇတိ ၸရႃႇ ပျႃႇထိ မရၼၼႆႉ မၼ်းၵေႃႈဝႃႈပူၼ်ႉ ဝႃႈပူၼ်ႉၵႂႃႇၵၼ်ၼႃႇ။ ၵွပ်ႈပိူဝ်ႈဝႃႈယူႇ ဢမ်ႇႁူႉ ဢမ်ႇႁူႉသမ်ႉလၢတ်ႈယူႇ ၵေႃႈၽိတ်းယူႇတိၵ်းတိၵ်းၼၼ်ႉၼႃႇ။ ႁဵတ်းသင်ၵေႃႈၽိတ်းယူႇတိၵ်းတိၵ်း ပေႃးဢမ်ႇႁူႉလႄႈႁဵတ်းၵေႃႈၽိတ်း ဢမ်ႇႁူႉလႄႈလၢတ်ႈၵေႃႈၽိတ်းယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈၼၼ် ၼင်ႇႁိုဝ်တေႁဝ်းပေႃးတေႁူႉၼႆၵေႃႈ တီႈၶုၼ်ၶမ်းၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ဢမ်ႇၸႂ်ႈဝႃႈၵိူတ်ႇမႃးလႄႈဝႃႈပဵၼ်ၸႃႇတိ ဢမ်ႇၸႂ်ႈ။ ၵွင်ဝႃႈမၼ်းယူႇၼႂ်းတွင်ႉၼၼ်ႉၼႃႇ မၼ်းတုၵ်ႉၶ 9 လိူၼ် 10 လိူၼ်ၼေႃႈ။ မိူၼ်ၸဝ်ႈသိမ်ႇပလိၼႆႉ ၼၼ်ႉ 7 ပီပၢႆ 7 ဝၼ်းၼႃႇ ယူႇၼႂ်းတွင်ႉၼႃႇ ထိုင်တီႈဢွၵ်ႇမႃးပေႃးပႆလႅဝ်းၼႃႇ။ လႆႈမႃးထွမ်ႇ လႆႈမႃးတေႃႇတႄႉထႃႁူဝ် တီႈၸဝ်ႈသႃႇရိပုတ်ႉတရႃႇ ပဵၼ်ရႁၼ်းတႃႇၼႆႉၼႃႇ ဝႃႈလွင်ႈ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၼၼ်ႉၼႃႇ ၶူၼ်ဝႃႈ လဵပ်ႉဝႃႈ ၼင်ဝႃႈ လုၵ်ႇဝႃႈ ဝႃႈလွင်ႈ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး တၸေႃး တၼ်ႇတႃႇ ၼၶႃႇ လေႃးမႃႇ ၵေႇသႃႇ ၼႆႉ ဝႃႈလွင်ႈၵေႇသႃႇ ပဵၼ်သဵၼ်ႈၶူၼ်ႁူဝ် ပဵၼ်ၼိူဝ်ႉ ပဵၼ်လုၵ်ႇ ပဵၼ်ဢဵၼ် ပဵၼ်ၼင်ဢဝ် ၸဝ်ႈသိမ်ႇပလိ မီးလႄႈ မၼ်းမီးၼႃႇ။ ပေႃးဢဝ်ၼႆႉပဵၼ်တြႃးၵေႃႈ ပဵၼ်ရႁၼ်းတႃႇၼေႃႈ ၸဝ်ႈသိမ်ႇပလိၼႆႉ။ ဝႆႉၼၼ်ႉၼၼ်ႉၵေႃႈ ပိူၼ်ႈလႆႈႁဵတ်းဝႆႉၼင်ႇၵဝ်ႇ။ ၸဝ်ႈသိမ်ႇပလိၼႆႉ မီးၸူၵ်ႈမီးလၢပ်ႈ မၼ်းၵေႃႈမီးပိုၼ်းမၼ်းၼင်ႇၵဝ်ႇ ၸဝ်ႈသိမ်ႇပလိ။ မၼ်းလႆႈလူႇၼမ်ႉၽိုင်ႈဝႆႉဝႃႈ ၼႂ်းမိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉ လႄႇၵၼ်ႁဵတ်းဝေႇယႃႇဝိၸႃႉ လူႇလူႇတၢၼ်းတၢၼ်း ပၼ် တင်းဝၢၼ်ႈတင်းမိူင်းၼႆဝႃႈ ဢၼ်လႂ်ၵေႃႈ ၶေႉၵၼ်ၵႂႃႇၶေႉၵၼ်မႃး။ ၵူၺ်းၵႃႈ မီးပိူင်ၼိုင်ႈဝႃႈ ၽႂ်ဢမ်ႇပႆႇ မိူၼ်ၼင်ႇ ၶဝ်ႈၼမ်ႉၼူမ်း ၶဝ်ႈၼမ်ႉၽိုင်ႈၼၼ်ႉ ၶဝ်ႈလႄႈ ဢဝ်ၼမ်ႉၽိုင်ႈႁဵတ်းဝႃႈ ၼမ်ႉမၼ်းၵေႃႈ ၼမ်ႉၽိုင်ႈဢႃႈ သႂ်ႇၼမ်ႉ ၶဝ်ႈႁုင်တေႃႇၼမ်ႉၽိုင်ႈဝႃႈ ၵိုတ်းဢၼ်ၼၼ်ႉၼႃႇ ဢမ်ႇပႆႇမီးၼမ်ႉၽိုင်ႈဝႃႈ ၵႂႃႇႁႃသိုဝ်ႉတီႈလႂ်ၵေႃႈ ဢမ်ႇမီးဝႃႈ။ ၵေႃႈလႆႈၸင်ႇၼႆ မီးပူႇမူးသိူဝ်းၵေႃႉၼိုင်ႈ မၼ်းသမ်ႉၵႂႃႇလႆႈၽိုင်ႈမႃး လႆႈဢၼ်ႁင်းၽိုင်ႈ လႆႈၼမ်ႉၽိုင်ႈမႃးၼႆႉ ၵေႃႈလႆႈပိူၼ်ႈမႃးယွၼ်းသိုဝ်ႉဢဝ်မၼ်းဝႃႈ သူတေႁဵတ်းသင်ၼႆဝႃႈ။ ႁဝ်းတေမိူဝ်းႁဵတ်းၶဝ်ႈမုၼ်းလူႇပၼ် ၸဝ်ႈရႁၢၼ်း ၽြႃးပဵၼ်ၸဝ်ႈ ၵတ်ႉသပ ၸဝ်ႈရႁၢၼ်းၶဝ်ၼႆႉ ႁဝ်းဢမ်ႇၶၢႆၼႆဝႃႈ။ ဢမ်ႇၶၢႆဝႃႈ။ မၼ်းသမ်ႉဝူၼ်ႉၸိူင်ႉၼႆ ၽြႃးဝႃႈၸႃႇပၼ်ၼႆႉ မၼ်းၽၢၼ်ၼႃႇ။ ပေႃးၵဝ်တေၶၢႆၼႆ ၵဝ်တေဢမ်ႇလႆႈၵုသူဝ်ႇ ၵွပ်ႈပိူဝ်ႈဝႃႈ ၵဝ်ဢမ်ႇလႆႈလူႇလႆႈတၢၼ်းၼႆ ၵဝ်ၽၢၼ်ၼႃႇ။ ႁႃဝၼ်းလႂ်ၵုမ်ႇဝၼ်းၼၼ်ႉၵွၼ်ႇၼႆ။ ပေႃးၵဝ်တေပၼ်ၼႆတႄႉ ၵဝ်တေဢမ်ႇလႆႈၵုသူဝ်ႇ ၵေႃႈဝူၼ်ႉၸိူင်ႉၼႆၼင်ႇၵဝ်ႇ။ ပိူၼ်ႈပၼ်ပၼ်မၼ်းၼႆႉ တီႈတႄႉ ၵႃႈၶၼ်မၼ်းၵေႃႈဢမ်ႇတၢၼ်ႇၼင်ႇၵဝ်ႇ။ ပၼ်ဢဝ်တင်ႈတႄႇ ၼိုင်ႈပႅၵ်ႉ ၼိုင်ႈပျႃး တေႃႇထိုင် ၼိုင်ႈသိပ်း ၼိုင်ႈပၢၵ်ႇ တေႃႇထိုင် 1000 ဢႃႈ။ ၵေႃႈၶိုဝ်းၵေႃႈ ဢမ်ႇယွမ်းပၼ်ဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ပေႃးဢမ်ႇၶၢႆ မႂ်းတေႁဵတ်းသင်ၼႆဝႃႈ။ ႁိုဝ်ၶႃႈလႆႈလူႇၵေႃႈယဝ်ႉဝႃႈ ၼႆဝႃႈ၊ ၶႃႈၵေႃႈ ၶႃႈလႆႈၵုသူဝ်ႇလူး ၼႆဝႃႈ။ ငိုၼ်းၼႆႉ ၶႃႈဢမ်ႇဢဝ်ဝႃႈ၊ ႁိုဝ်ၶႃႈမီးသုၼ်ႇလႆႈသုၼ်ႇပဵၼ်ၼၼ်ႉလႄႈ ၶႃႈလႆႈလူႇၸွမ်းၵေႃႈယဝ်ႉဝႃႈ ၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈမီးလွင်ႈတၢင်းသူးတွင်းမွင်းဝႆႉၼင်ႇၵဝ်ႇ။ သူးတွင်းဝႃႈ ၵိူတ်ႇမႃးၽဝၸၢတ်ႈပၢၼ်လႂ်ၵေႃႈ ယႃႇပေႁႂ်ႈလႆႈဢိုပ်း၊ ယူႇတီႈလႂ်ၵေႃႈယဝ်ႉ ႁႂ်ႈလႆႈမၢၵ်ႈမီးဝႆႉသေႇသေႇ။ မၼ်းလႆႈမီးလွင်ႈတၢင်းသူးတွင်းဝႆႉ ယဝ်ႉၵေႃႈ ႁႂ်ႈလႆႈတြႃးထူးတြႃးမျၢတ်ႈ ႁႂ်ႈလႆႈငၢႆႈငၢႆႈလူမ်လူမ်ဝႃႈ။ ၼႆၵေႃႈ ပိူဝ်ႈဝႃႈ မၼ်းလႆႈသူးတွင်းဝႆႉၸိူင်ႉၼၼ်လႄႈ ၵူၺ်းၵႃႈ မၼ်းၵေႃႈႁဵတ်းမႃးလၢႆၸၢတ်ႈယဝ်ႉ။ မၼ်းဢမ်ႇၸႂ်ႈဝႃႈၸၢတ်ႈၼၼ်ႉ လၢႆလၢႆၸၢတ်ႈ မၼ်းၵေႃႈသူးတွင်းမႃးၼင်ႇၵဝ်ႇ။ မၼ်းမီး ဢၼ်တီႈ ၽြႃးသိမ်ႇပလိၼႆႉ ၽြႃးဢၼ်ၸူၵ်ႈလၢပ်ႈၼၼ်ႉ ၵႂႃႇတၢင်းလႂ်ၵေႃႈဢမ်ႇဢိုပ်းဢႃႈ။ ယူႇၼႂ်းထိူၼ်ႇၼႂ်းပႃႇ ၼႂ်းႁူၺ်ႈၼႂ်းလွႆၵေႃႈ မီးၽီၶဝ်မႃး ၵၢပ်ႈမႃးပၼ်ၵိၼ်ဢႃႈ။ ပေႃးပႃးၸဝ်ႈသိမ်ႇပလိၼႆႉ မိူၼ်ၽြႃးပဵၼ်ၸဝ်ႈႁဝ်း တေဢွၼ်မိူဝ်းႁႃ ၸဝ်ႈတိသသမၼေႇၼၼ်ႉ ၸင်ႇလႆႈႁွင်ႉဢဝ်ၸဝ်ႈသိမ်ႇပလိမိူဝ်းၼင်ႇၵဝ်ႇ။ ပေႃးပႃးၸဝ်ႈသိမ်ႇပလိၼႆႉ ဢမ်ႇဢိုပ်းဢႃႈ။ ပေႃးၵႂႃႇၸွမ်းထိူၼ်ႇၸွမ်းပႃႇၼၼ်ႉ မီးၽီၶဝ်ၵေႃႈလူင်းမႃးဝႃႈ ၵွပ်ႈပိူဝ်ႈမၼ်းလႆႈလူႇၼမ်ႉၽိုင်ႈဝႆႉၼၼ်ႉ မၼ်းမီးလွင်ႈတၢင်းသူးတွင်းဝႆႉၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၽွၼ်းလီ မၼ်းလႆႈလူႇၼမ်ႉၽိုင်ႈဝႃႈ။ မၼ်းပိူၼ်ႈႁွင်ႉဝႃႈ ၸဝ်ႈသိမ်ႇပလိၼႆႉ မီးၸူၵ်ႈမီးလၢပ်ႈ လႆႈလူႇၼမ်ႉၽိုင်ႈ။ မၼ်းၵေႃႈမီး လူၺ်ႈၸေႇတၼႃႇ မၼ်းႁူႉလွင်ႈမၼ်းၼၼ်ႉၼႃႇ။ ၶႃႈယႃႇပေဢိုပ်းဢီႈပွၵ်ႈ ယူႇတီႈလႂ်သဝ်းတီႈလႂ်ၵေႃႈ ႁႂ်ႈလႆႈမီး ဢၼ်ဝႃႈဢမ်ႇလႆႈၵိၼ်ၼႆႉ ယႃႇပေလႆႈမီးၼၼ်ႉၼႃႇ ႁႂ်ႈလႆႈၵိၼ်ယူႇသေႇသေႇဝႃႈ။ ႁႂ်ႈဢၼ်ဝႃႈႁႂ်ႈဢိုပ်းၼႆႉ ယႃႇပေလႆႈဢိုပ်းလႃးလႃးဝႃႈ။ ၼႆႉ မၼ်းမီးဝႆႉၼမ်ၵႂႃႇၼႃႇ ပိုၼ်းၸဝ်ႈသိမ်ႇပလိႁဝ်း ဢဝ်တေႃႇတႄႉမႃးၶႆႈၼႄၵူၺ်းၼင်ႇၵဝ်ႇ ၵွပ်ႈပိူဝ်ႈႁဝ်းဢမ်ႇၸႂ်ႈ ပိူင်လူင်မၼ်း တႃႇၸဝ်ႈသိမ်ႇပႃႇလိတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ မၼ်းသိုပ်ႇၵႂႃႇလႄႈ မႃးသမ်ႉၽႃႇၺႃးလႄႈ ၵေႃႈလႆႈမႃးဝႃႈၼႆ ဢိတ်းဢွၼ်ႇၼိုင်ႈ။ ၵွပ်ႈပိူဝ်ႈၼၼ် ႁႂ်ႈလႆႈတြႃး ထုတြႃး မႅၼ်ႈမိူၼ်ၼင်ႇ ၸဝ်ႈရႁၢၼ်းတႃႇၶဝ် ႁႂ်ႈလႆႈဝႆးဝႆး လူမ်လူမ် ငၢႆႈငၢႆႈ ၼႆဝႃႈ။ မၼ်းမီးလွင်ႈတၢင်းသူးတွင်း မုင်ႈမွင်းဝႆႉၸိူင်ႉၼၼ်ဝႃႈ ၸဝ်ႈသိမ်ႇပႃႇလိ။ ၵူၺ်းၵႃႈ ဢၵုသူဝ်ႇ လွင်ႈတၢင်းၽိတ်းၼႆႉ မၼ်းလႆႈႁဵတ်းဝႆႉၼၼ်ႉ မိူဝ်ႈမၼ်းပဵၼ်ပၢၼ်ၶုၼ်ႁေႃၶမ်းၼၼ်ႉ ၵေႃႈၼႆ ၶုၼ်ႁေႃၶမ်းတၢင်ႇမိူင်းသမ်ႉ မႃးတိုၵ်းတေႃးလႄႈ ဢဝ်ဝၢၼ်ႈမိူင်းမၼ်းၵႂႃႇ။ ပေႃးဢဝ်ဝၢၼ်ႈမိူင်းမၼ်းၵႂႃႇယဝ်ႉၼႆၵေႃႈ သမ်ႉၶိုၼ်းဢဝ်ၼၢင်းၸုမ်းၼၼ်ႉၼႃႇ ႁဵတ်းပဵၼ်ၼၢင်းၸုမ်းမၼ်းၶိုၼ်းၼႆလႄႈ ၵေႃႈၼႆ မၼ်းသမ်ႉ ၸဝ်ႈသိမ်ႇပႃႇလိၼႆႉ သမ်ႉပဵၼ်လုၵ်ႈၸၢႆးၸဝ်ႈၶုၼ်ႁေႃၶမ်းၼႆႉ လႆႈတၼ်းဢွၵ်ႇလွတ်ႈမႃးလႄႈ သမ်ႉၶိုၼ်းၵႂႃႇတိုၵ်းတေႃးဢဝ်ဝႃႈ။ မႄႈမၼ်းၼၼ်ႉ သမ်ႉၶူင်ႇၶၢဝ်ႇပၼ်မၼ်းဝႃႈ မႄႈယူႇၼႂ်းႁေႃၼၼ်ႉ ႁဵတ်းၸိူင်ႉၼႆၸိူင်ႉၼႆလႄႈ ၶိူင်ႈပွင်ၵၢၼ်ပၼ်ၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ပိၵ်ႉၽၵ်းတူဝႆႉလႄႈၼႆဝႃႈ၊ ယႃႇပေႁႂ်ႈၶဝ်ဢွၵ်ႇၵႂႃႇတၢင်းလႂ်ၼႆဝႃႈ။ ၽၵ်းတူလူင်ၼႆႉ ပိၵ်ႉပႅတ်ႈသဵင်ႈသဵင်ႈၼႆဝႃႈ။ ႁဵတ်းၸိူင်ႉၼၼ်ဝႃႈ။ ၵေႃႈၼႆၵေႃႈ ယင်းတိုၵ်ႉဢွၵ်ႇၽၵ်းတူဢွၼ်ႇယူႇဝႃႈ။ ၵေႃႈၼႆ ၽၵ်းတူဢွၼ်ႇၵေႃႈ ဢမ်ႇပၼ်ဢွၵ်ႇဝႃႈ။ ပိၵ်ႉယူႇၼႂ်းၶၢဝ်းတၢင်းႁူဝ် ၵေႃႈႁိုဝ်ၼႆ ၼႂ်းၶၢဝ်းတၢင်းႁူဝ် 7 ဝၼ်း ၵွပ်ႈပိူဝ်ႈၼၼ်လႄႈ ၵူၼ်းၼႆႉ မၼ်းဢိုပ်းမၼ်းယၢပ်ႇမႃးၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ပိူၼ်ႈၵေႃႈ ၵႂႃႇဢဝ်ၶုၼ်ႁေႃၶမ်းမႃးဢၢပ်ႈပၼ်ယဝ်ႉ။ ပေႃးပဵၼ်ၼၼ်ၵေႃႈ ၵွပ်ႈပိူဝ်ႈဝႃႈ လႆႈပိုတ်ႇပိၵ်ႉႁူးၽၵ်းတူဝႆႉ ၽၵ်းတူဝဵင်း ႁူးယႂ်ႇႁူးလဵၵ်ႉပိၵ်ႉဝႆႉၼႆႉ မၼ်းၵေႃႈလႆႈယူႇၶၢမ်ႇ ဢၵုသူဝ်ႇ တီႈဢၼ်လႆႈႁဵတ်းဝႆႉၼၼ်ႉလႄႈ ၼႂ်းၶၢဝ်းတၢင်းႁူဝ် 7 ပီပၢႆ 7 ဝၼ်းၼၼ်ႉၼႃႇ။ မႄႈမၼ်းၵေႃႈ သမ်ႉပဵၼ်ၵူၼ်းၶိူင်ႈပွင်ၵၢၼ်ပၼ်ၼေႃႈ၊ မႄႈၵေႃႈလႆႈၶၢမ်ႇၼၼ်ႉၵေႃႈ လႄႈၵေႃႈ ပိူဝ်ႈၼၼ်လႄႈ ၸဝ်ႈသိမ်ႇပႃႇလိၼၼ်ႉ ၵေႃႈယင်းပဵၼ်ႁၢင်ႈလူး ၼႆႁဝ်းဝႃႈ လွင်ႈတၢင်းတီႈ ဢၼ်ႁဝ်းမႃးၼင်ႈတြႃးၼၼ်ႉၵႃႈ ဢၼ်လီၵူဝ်ၼႃႇ ၼၼ်ႉတႃႇ ဢၼ်လီၵိူတ်ႇၼႆႉ ဢၼ်လီၵူဝ်ၼႃႇ။ ဢၼ်ၼႆႉ ၸဝ်ႈသိမ်ႇပႃႇလိၼႆႉ ပေႃးပဵၼ် 7 ပီယဝ်ႉ ယင်းပဵၼ်ႁၢင်ႈၼင်ႇၵဝ်ႇၼၼ်ႉ ဢွၵ်ႇမႃးၵေႃႈ သမ်ႉလီယူႇ သမ်ႉပႆၵႂႃႇပႆမႃးလႆႈယူႇ။ ထိုင်တီႈဢွၵ်ႇတွင်ႉမႃးၵေႃႈ သမ်ႉပဵၼ်သင်ၼင်ႇၵဝ်ႇ ႁူၵေႃႈလီ တႃၵေႃႈလီ မိုဝ်းဢမ်ႇႁၵ်း ဢဵၼ်ပိူင်တီႈလႂ်။ ၼႆႉႁဝ်းမႃးၼင်ႈတြႃးၼႆႉ မွၵ်ႈ 1 ၸူဝ်ႈမူင်း 2 ၸူဝ်ႈမူင်း ယႃႇပေၵူဝ်။ တြႃးပဵၼ်ၸဝ်ႈဝႃႈ ယႃႇပေၵူဝ်ဝႃႈ တၢင်းတၢႆၼႆႉ ထိုင်တီႈတၢႆၵေႃႈ ၵူႈၵေႃႉဝႃႈ မၼ်းတေတၢႆလွင်ႈသင်တႄႉ ဢမ်ႇႁူႉ။ မိူၼ်ၼင်ႇ ပေႃးႁဝ်းၵူဝ်ၸဵပ်းၼႆ ပွင်ႇဢၼ်ႁဝ်းၼင်ႈတြႃး ႁဝ်းၵူဝ်ၸဵပ်းၼႃႇ ႁဝ်းၵူဝ်တုၵ်ႉၶၼႃႇ။ ပေႃးႁဝ်းၵူဝ်ၸဵပ်း ႁဝ်းၵူဝ်တုၵ်ႉၶၵေႃႈ ပွင်ႇဝႃႈႁဝ်းၵူဝ်တၢႆၼၼ်ႉၼႃႇ။ ယႃႇပေၵူဝ်ဢႃႈ။ ပေႃးၸုၼ်ႉႁဝ်းၽႃႈဝၢင်းၵေႃႈ ႁဝ်းၵူဝ်မႃးႁိုင်ယဝ်ႉလူး။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းၼင်ႈလႄႈ မၼ်းပေႃးတေပုတ်းတေၶၢတ်ႇ တေႁၵ်းတေငွႆႇတႄႉ မၼ်းပဵၼ်လႆႈၼၼ်ႉၼႃႇ။ ဢၼ်ၼႆႉ ၶႂ်ႈဝႃႈၸိူင်ႉၼၼ်ၵႃႈ။ ဢၼ်ပိူၼ်ႈယူႇၼႂ်းတွင်ႉ ႁဝ်းၵေႃႈယၢမ်ႈယူႇမႃးၼႂ်းတွင်ႉဢဝ်လူး။ ဢၼ်ယၢမ်ႈပႅၵ်ႇၵေႃႈ ယၢမ်ႈပႅၵ်ႇမႃး၊ ဢၼ်ႁဝ်းယၢမ်ႈယူႇၵေႃႈ ယူႇမႃးဢဝ်လူး။ ၼႂ်းၶၢဝ်းတၢင်းၶွင် 9 လိူၼ် 10 လိူၼ်ၼႆႉ မၼ်းယင်းပႆႇၶိုတ်းၸဝ်ႈသိမ်ႇပႃႇလိတိူဝ်းၵႃႈ ႁဝ်းဝႃႈ။ မၼ်းၵေႃႈယင်းပဵၼ်ၼင်ႇၵဝ်ႇ ထိုင်တီႈဢွၵ်ႇမႃးၵေႃႈ မိူဝ်ႈယူႇတၢင်းၼႂ်းၼႆႉ ၶၢၼ်ၸႂ်ယူႇဝႃႈ။ ပေႃးဢွၵ်ႇမႃးၼႆႉ တေၵႂႃႇမွၵ်ႇၼႄပိူၼ်ႈၵွၼ်ႇဝႃႈ မၼ်းႁူႉဝႃႈ မၼ်းယူႇၼႂ်းပဵၼ်ႁိုဝ်ၵေႃႈ ထိုင်တီႈဢွၵ်ႇမႃး မၼ်းလိုမ်းမူတ်းယဝ်ႉ။ ပေႃးဢွၵ်ႇ ႁၼ်ၼႃႈမိူင်း ႁၼ်ၼႃႈမႄႈမႃးၵေႃႈ လိုမ်းမူတ်းယဝ်ႉဢႃႈ။ ဢၼ်ယူႇတၢင်းၼႂ်းတွင်ႉၼၼ်ႉ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈၼႆႉ ၸႃႇတိတုၵ်ႉၶႃႇ ဝႃႈၼၼ်ႉ ၸႂ်ႈႁႃႉ ဢမ်ႇၸႂ်ႈၼႆ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းဝႃႈၵႂႃႇၸိူင်ႉၼၼ်ၵူၺ်းၼႃႇ။ ဢၼ်ႁဝ်းႁေႃးထမ်ႇမသဵတ်ႈၸႃႇၼႆႉ ၽြႃးပဵၼ်ၸဝ်ႈႁေႃးလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ လူး ဢရိယသဵတ်ႈၸႃႇသီႇ ၼႂ်းထမ်ႇမၸၵ်ႉၼၼ်ႉ။ ပေႃးဢမ်ႇၸႂ်ႈၼႆ ႁဝ်းတေႁဵတ်းသင် သမ်ႉမႃးၵိူတ်ႇၼႆႉ ပဵၼ်တုၵ်ႉၶၸိူင်ႉႁိုဝ်ၼႆ ဢၼ်ၼႆႉ ႁဝ်းၵေႃႈမႃးသပ်းလႅင်းၵေႃႈပွင်ႇ။ မၼ်းဢမ်ႇၸႂ်ႈဝႃႈ ၵိူတ်ႇလႆႈဢွၵ်ႇမႃးလႆႈၵိူတ်ႇ ဢမ်ႇၸႂ်ႈ။ ၸႃႇတိဢၼ်ဝႃႈၼႆႉ မၼ်းမႃးယူႇတၢင်းၼႂ်းတွင်ႉ ပိူၼ်ႈႁွင်ႉဝႃႈၵိူတ်ႇယဝ်ႉၼၼ်ႉ။ ၵိူတ်ႇယူႇၼႂ်းတွင်ႉဢႃႈ မၼ်းပႆႇဢွၵ်ႇမႃးၵူၺ်း။ တီႈမၼ်းဢွၵ်ႇမႃးၼႆႉ ပိူၼ်ႈသမ်ႉႁွင်ႉဝႃႈသင်ၼႃႇ ၸရႃႇဝႃႈ ထဝ်ႈဝႃႈ ၸရႃႇတုၵ်ႉၶဝႃႈ။ ႁဵတ်းသင်လႄႈဝႃႈထဝ်ႈလႃႇ လုၵ်ႈဢွၼ်ႇၵေႃႈ ႁႃၵိူတ်ႇဝၼ်းလဵဝ်ၵူၺ်းၼႆ။ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ ၵူၼ်းယူႇၼႂ်းတွင်ႉတိုၵ်ႉၼုမ်ႇၼႆႉ မၼ်းပႆႇဢွၵ်ႇတိူဝ်ႉလူး။ ဢၼ်မၼ်းဢွၵ်ႇမႃးၼႆႉ မၼ်းထဝ်ႈၼႃႇ။ ၵွပ်ႈပိူဝ်ႈသင်သမ်ႉဝႃႈတုၵ်ႉၶၼႃႇ လုၵ်ႈဢွၼ်ႇ ႁဵတ်းသင်လႄႈဢမ်ႇတုၵ်ႉၶၼႃႇ။ မၼ်းၸၢင်ႈၶွမ်ႈၼၼ်ႉၼႃႇ တေႃႈတႄႉၼွၼ်းငၢႆၵူၺ်းၼႃႇ။ ပိူၼ်ႈတေလႆႈဢုမ်ႈလႆႈႁွပ်ႇပၼ်ၵူၺ်းလူး၊ မၼ်းၸႂ်ႈၸၢင်ႈၽိုၼ်ႉၸၢင်ႈၶွမ်ႈလႆႈလူး၊ မိူဝ်ႈၵိူတ်ႇမႃးမႂ်ႇမႂ်ႇၼၼ်ႉ။ မိူဝ်ႈတွင်ႉမႆႈၶႂ်ႈယၢၵ်ႇၼူမ်းၵူၺ်းၼႃႇ မၼ်းၵေႃႈႁႆႈ။ ႁႆႈၵိၼ်ၼူမ်းၼႆ ပေႃးၵိၼ်ၵိၼ်ၵႂႃႇ ႁမ်ႉၶီႈႁမ်ႉယဵဝ်ႈ။ ႁဝ်းသမ်ႉဢဝ်ၽႃႈဢွမ်ႈၽႃႈသင်ပူၵ်ႉလူး မၼ်းယူႇယၢပ်ႇၼႃႇၼၼ်ႉ၊ ပေႃးၶီႈပေႃးယဵဝ်ႈမႃး ပေႃးယူႇယၢပ်ႇၵေႃႈႁႆႈတင်းၼၼ်ႉၼႃႇ မၼ်းသႅပ်ႇလူး။ ယူႇလၢႆလႄႈ လုၵ်ႈဢွၼ်ႇတိုၵ်ႉမႂ်ႇမႂ်ႇလႄႈ မႄႈဢၼ်တိုၵ်ႉၵမ်လိူၼ်ယူႇၼႆႉ ပိူၼ်ႈဢမ်ႇႁႂ်ႈၵိၼ်ဢၼ်ၽဵတ်းၼၼ်ႉၼႃႇ၊ ဢမ်ႇႁႂ်ႈၵိၼ်ဢၼ်ၸဵမ်းပူၼ်ႉ မၼ်းမီးယူႇၼႃႇ။ ၶိူင်ႈဢၼ်ဢမ်ႇႁႂ်ႈၵိၼ်ၸိုဝ်ႈၸိုဝ်ႈၵူၺ်းၵူၺ်းၼႆႉ ၵွပ်ႈပိူဝ်ႈဝႃႈ မၼ်းၸၢင်ႈတုမ်ႉတိူဝ်ႉၸွမ်းလုၵ်ႈဢွၼ်ႇၼၼ်ႉၼႃႇ။ လွင်ႈတူဝ်ၸဝ်ႈၵဝ်ႇ ယင်းတိုၵ်ႉလိူတ်ႈ ၼိူဝ်ႉလိူတ်ႈၵေႃႈ ယင်းတိုၵ်ႉၼုမ်ႇယူႇ၊ ပေႃးၵိၼ်သင်ၵႂႃႇ မၼ်းၸၢင်ႈၽိတ်းလိူဝ်ၼၼ်ႉ ပိူၼ်ႈၵႆႉဝႃႈၼၼ်ၼႃႇ။ တႄႇထိုင်တီႈမိူဝ်ႈႁဝ်းထဝ်ႈမႃးၼႆႉ ႁဝ်းၶၢမ်ႇဢၼ်ၼၼ်ႉ ပေႃးႁဝ်းၵိၼ် ပိူၼ်ႈႁၢမ်ႈ ႁဝ်းသမ်ႉၵိၼ်ယူႇၸိူင်ႉၼႆ သႅဝ်ၶိဝ်ႇ သႅဝ်ဢၢႆၸိူင်ႉၼႆ ယူႇလၢႆ ၵူၼ်းယိင်းၵမ်ႈၼမ်ၵႆႉပဵၼ်ၼႃႇ။ ပေႃးဢႃႇယုဢသၢၵ်ႈ 40 50 60 မႃးၼႆႉ မၼ်းၵႆႉၽိတ်းလိူဝ် မိူၼ်ႁဝ်းမီးတွင်ႉ မိူၼ်ႁဝ်းယင်းတိုၵ်ႉမီးလုၵ်ႈဢွၼ်ႇၼႆႉ ႁဝ်းဢမ်ႇၵမ်ၼၼ်ႉၼႃႇ။ မၼ်းၵေႃႈလႆႈထူပ်းလႆႈၺႃးၼၼ်ႉၼႃႇ။ ၵွပ်ႈပိူဝ်ႈၼိူဝ်ႉလိူတ်ႈမၼ်းယင်းတိုၵ်ႉၼုမ်ႇယူႇ မၼ်းၵေႃႈႁပ်ႉဢဝ်ၼိူဝ်ႉလိူတ်ႈမႂ်ႇၶဝ်ႈမႃးၼႃႇ။ ၵွပ်ႈပိူဝ်ႈလႆႈသေလိူတ်ႈၼမ်ၼႃႇလူး။ ၵူၼ်းမီးတွင်ႉၼၼ်ႉ လႆႈၽႃႇ မၢင်ၵေႃႉၵေႃႈလႆႈၽႃႇ မၢင်ၵေႃႉၵေႃႈၵိူတ်ႇတၢမ်းသၽႃႇဝ။ ယၢမ်းပိူၼ်ႈၼၼ်ႉ လုၵ်ႈဢွၼ်ႇၵေႃႈမိူၼ်ၵၼ်ၼႃႇ။ ပေႃးဝႃႈလႆႈၵိၼ်ၵႂႃႇယဝ်ႉၵေႃႈ ၶီႈဢဝ်ၼႃႇ ဢၼ်ၼႆႉ ပေႃးၶီႈဢဝ်ၼႆႉ ၶႃႈ ႁဝ်းၵိၼ်သင်ၵႂႃႇၵေႃႈ မၼ်းဢွၵ်ႇမႃးၼၼ်ႉၼႃႇ လုၵ်ႈဢွၼ်ႇၼၼ်ႉ။ ၵူၺ်းၵႃႈ ႁဝ်းၵိၼ်မဵဝ်းၸိုဝ်ႈၵႂႃႇၵေႃႈ မၼ်းၵေႃႈဢွၵ်ႇမႃးမိူၼ်ၼင်ႇမဵဝ်းႁဝ်းၵိၼ်ၼၼ်ႉၼႃႇ မၼ်းၸၢင်ႈလႅၼ်ၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းယူႇယၢပ်ႇလူး ပေႃးမၼ်းၶီႈမၼ်းယဵဝ်ႈ။ ယႃႇပေဝႃႈ လုၵ်ႈဢွၼ်ႇႁႂ်ႈၶႅၼ်းယူႇယၢပ်ႇ ၵူၼ်းႁဝ်းၼႆႉၵေႃႈ မိူၼ်ၼင်ႇႁဝ်းၵႂႃႇၶီႈၵႂႃႇယဵဝ်ႈၼႆႉ ပေႃးႁဝ်းဢမ်ႇသုၵ်ႈ မၼ်းယူႇယၢပ်ႇလူး။ ဢၼ်ၼႆႉ လုၵ်ႈဢွၼ်ႇၼႆႉ သမ်ႉဢဝ်ၽႃႈဢွမ်ႈပူၵ်းၵၼ်ၼႆႉ မၼ်းတိတ်းၵၼ်ဝႆႉၼႃႇ။ မၼ်းဢမ်ႇၸႂ်ႈၸၢင်ႈၵၼ်ၼင်ႈၶီႈၼင်ႈယဵဝ်ႈႁင်းၵူၺ်းလူး မၼ်းတေတုၵ်ႉၶၵၼ်လႃႈ။ ယဝ်ႉၵေႃႈ ပိူဝ်ႈၼၼ်လႄႈ မၼ်းယူႇယၢပ်ႇၼႃႇ မၼ်းႁႆႈၼႃႇ။ ပေႃးမႃးၵမ်းလႆႈ ဢေႃႈ မၼ်းယဵဝ်ႈလူးၼႆ မၼ်းၶီႈလူးၼႆ လႆႈတူၺ်း လႆႈလုမ်းလႃးပၼ်။ ပေႃးႁဝ်းၵႆႉၵိၼ်ၸေးၵေႃႈ လုၵ်ႈဢွၼ်ႇၼႆႉ တွင်ႉပေႃးၶႂ်ႈလီၼႃႇ။ ၵူၼ်းလုမ်းလႃးမၼ်းၵေႃႈယၢပ်ႇဢႃႈ လုၵ်ႈဢွၼ်ႇၵေႃႈလိူဝ်ၸႂ်ဢႃႈ တွင်ႉၸဵပ်းတွင်ႉၵႅၼ်ႇၼႆႉ ပိူၼ်ႈတေလႆႈမီးယႃႈ တႃႇတေတႃးပၼ်လုၵ်ႈဢွၼ်ႇ ယႃႈတႃးတွင်ႉၸဵပ်း မၼ်းၵေႃႈႁူႉၼႃႇ ဢၼ်ႁဝ်းယၢမ်ႈမီးလုၵ်ႈ။ ၼၼ်ႉၼႃႇ ႁဵတ်းသင်လႄႈဝႃႈတုၵ်ႉၶၼႆႉ ႁဵတ်းသင်လႄႈမၼ်းတုၵ်ႉၶၼႃႇ လုၵ်ႈဢွၼ်ႇၼၼ်ႉ။ ၵေႃႈလႆႈထိုင်တီႈတဵမ်လိူၼ်မႃးၼႆႉ ႁႂ်ႈၽိုၵ်းၶွမ်ႈၼႃႇ ၵမ်းၼႆႉ ၵႃႈၸူဝ်ႈတေၶွမ်ႈလႆႈၵေႃႈ ဢမ်ႇငၢႆႈ မၼ်းဢမ်ႇၸႂ်ႈဝႃႈၶွမ်ႈလႆႈဝၼ်းလဵဝ်ၵေႃႈ ၶွမ်ႈတိၵ်းတိၵ်း ဢမ်ႇၸႂ်ႈလူး။ ၵႃႈၸူဝ်ႈဢၼ်ႁဝ်းတေၽိုၵ်းၶွမ်ႈတူဝ်ၼၼ်ႉၵူၺ်း တေၵေႃႈပေႃးပဵၼ်ဢၼ်လွင်ႈယၢပ်ႇဢႃႈ။ ထိုင်တီႈၶွမ်ႈယဝ်ႉၼႆ သမ်ႉၽိုၵ်းၵၢၼ်းၼင်ႇၼၼ် ၵမ်းၼၼ်ႉ ၽိုၵ်းၵၢၼ်းယဝ်ႉ သမ်ႉၽိုၵ်းပႆထႅင်ႈ ၽိုၵ်းပႆ သမ်ႉၽိုၵ်းဢုပ်ႇၽိုၵ်းလၢတ်ႈထႅင်ႈ တေႃႇထိုင်ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တုၵ်ႉၶပဵၼ်သၢင်ႈသၢင်ႈၵႂႃႇ။ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်ပဵၼ်လုၵ်ႈဢွၼ်ႇ၊ ထိုင်တီႈယႂ်ႇမႃးၵေႃႈ တုၵ်ႉၶမိူၼ်ၼင်ႇ လုၵ်ႈဢွၼ်ႇတိုၵ်ႉၶႂ်ႈလဵၼ်ႈၶွင်လဵၼ်ႈ တိုၵ်ႉၶႂ်ႈၵိၼ်ၶွင်ဢၼ်လုၵ်ႈဢွၼ်ႇ မဵဝ်းလုၵ်ႈဢွၼ်ႇလဵၼ်ႈ မဵဝ်းလုၵ်ႈဢွၼ်ႇၵိၼ်ၼၼ်ႉ။ တေႃႇထိုင်ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼၼ်ႉၼႃႇ။ ၵေႃႈၼႆ တေႃႇထိုင်တႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်းၼႃႇ။ မိူဝ်ႈယူႇၵေႃႉလဵဝ်တႄႉ ယူႇၸွမ်းပေႃႈၸွမ်းမႄႈတႄႉ မၼ်းပေႃးလႆႈမႆႈၵႃႈႁိုဝ်ၵႃႈႁဝ်းဝႃႈ ၶႂ်ႈယူႇၸိူင်ႉႁိုဝ် ၶႂ်ႈႁဵတ်းၸိူင်ႉႁိုဝ် ၶႂ်ႈၼွၼ်းၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ်ၼႆၵေႃႈ ဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်ဝႃႈ။ ၵူၺ်းၵႃႈ ပေႃးမီးၵေႃႉမီးၵူႈမႃး မၼ်းဢမ်ႇလႆႈၼႃႇ။ ပေႃးၵုမ်ႇၵၼ်တေၼွၼ်းယူႇၼႆ တေၵိၼ်ႁဵတ်းၵၢၼ်ႁဵတ်းငၢၼ်းၼႆ တေဢိုပ်းဢဝ်လူး၊ မၼ်းဢမ်ႇမီးၵေႃႉလဵဝ်ၼႃႇ ၵမ်းၼၼ်ႉ။ ဢၼ်လႂ်ၵေႃႈ သမ်ႉၶႂ်ႈလႆႈလူး၊ ဢၼ်ပိူၼ်ႈမီးၸိူဝ်းၵေႃႈ သမ်ႉၶႂ်ႈမီးၸွမ်းပိူၼ်ႈၼႃႇ။ ပေႃးတေယူႇလၢႆလၢႆလႄႈ ႁဵတ်းၵၢၼ်သင် သမ်ႉဢမ်ႇလႆႈလူး ၵမ်းၼၼ်ႉ။ လႆႈမႆႈၸႂ်ဢဝ် ၵမ်းၼၼ်ႉ။ ၶႂ်ႈလေႃးၽၵေႃႈ ၵႃႈလႆႈလေႃးၽ၊ ၶႂ်ႈလႆႈၵေႃႈ ၵႃႈတေလႆႈလႆႈမႃး လေႃးၽၼၼ်ႉ မၼ်းၵိူတ်ႇၶိုၼ်ႈတီႈၼၼ်ႈၼႃႇ ၵမ်းၼၼ်ႉ။ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃးၵေႃႈ လေႃးၽၼႆႉၵေႃႈ ၵိူတ်ႇၸွမ်းလဵဝ်ဢႃႈ။ တီႈတႄႉၼႆႉ မၼ်းၵိူတ်ႇၸွမ်းတင်ႈတႄႇၵိူတ်ႇဢႃႈ၊ ၵူၺ်းၵႃႈ မၼ်းပႆႇၼမ်မိူၼ်ႁဝ်းတႄႇၼႃႈႁိူၼ်းတိူဝ်ႉၵၼ်။ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃးတႄႉ ဢမ်ႇႁူႉ ၽိတ်းဢႃႈထုၵ်ႇတႄႉ ဢမ်ႇႁူႉ ဢဝ်ဝႆႉၵွၼ်ႇၼႃႇ ငိုၼ်းၶမ်းၼၼ်ႉ။ လေႃးၽၶႂ်ႈလႆႈ လႆႈယဝ်ႉဢမ်ႇဢိမ်ႇမိူဝ်ႇ မၼ်းၵိူတ်ႇတီႈ ႁဵတ်းႁႂ်ႈၵိူတ်ႇ တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇႁၢင်ႈဢဝ်ၸွမ်းတုၵ်ႉၶၼၼ်ႉၼႃႇ။ လေႃးၽ တေႃးသ ပေႃးဢမ်ႇလႆႈမႃးမိူၼ်ၸႂ် ဢမ်ႇပဵၼ်ၸႂ်လမ် ပွၵ်ႈၼႆႉၼႆႉ ပေႃးလႆႈၼမ်ႉမျၢတ်ႈ ပွၵ်ႈၼႆႉသုမ်းၼႃႇ ပွၵ်ႈၼႆႉဢမ်ႇပေႃးဢွင်ႇၼႆႉ ၸႂ်ဢမ်ႇလီ ပဵၼ်တေႃးသ။ ၵေႃႈၼႆ မေႃးႁၼႆႉ ဢမ်ႇႁူႉဝႃႈ လွင်ႈတူဝ်ၸဝ်ႈၵဝ်ႇႁဵတ်းၼႆႉ ၽိတ်းဢႃႈထုၵ်ႇဢႃႈၼႆႉ မၼ်းဢမ်ႇႁူႉဝႃႈ ႁဵတ်းၵႂႃႇတိၵ်းတိၵ်းၼၼ်ႉၼႃႇ ပေႃးလႆႈမႃးၵေႃႈယဝ်ႉဢႃႈ။ မႃႇၼ တိတ်ႉထိၼႆႉၼႃႇ ၵမ်းၼႆႉ ယုမ်ႇယမ်ဝႃႈ ၵဝ်မေႃႁဵတ်းမေႃႁႃၼႆႉ ၵိူတ်ႇၶိုၼ်ႈမႃး ၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းၼၼ်ႉၼႃႇ။ ၼႆႉႁဝ်းဝႃႈ လွင်ႈတၢင်းတၢင်းမၼ်း ပေႃးႁဝ်းမီးၵေႃႉမီးၵူႈ မီးၽူဝ်မီးမေးမႃးၼႆၵေႃႈ ပုၼ်ႈၽွၼ်းမၼ်းၵေႃႈၼမ်မႃး။ ၵေႃႈၼႆ ထိုင်တီႈမီးလုၵ်ႈမီးလၢၼ်မႃးၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ႁဝ်းယင်းတိုၵ်ႉမီးပေႃႈမီးမႄႈၵေႃႈ ပေႃႈမႄႈႁဝ်းလုမ်းလႃးႁဝ်းၸိူင်ႉၼႆၵေႃႈ ထိုင်တီႈႁဝ်းမီးလုၵ်ႈမီးလၢၼ်မႃးၵေႃႈ ႁဝ်းတေလႆႈမီးပုၼ်ႈၽွၼ်း တႃႇတေလုမ်းလႃးလုၵ်ႈႁဝ်း မိူၼ်ၼင်ႇပေႃႈမႄႈလုမ်းလႃးႁဝ်း။ မၼ်းတေဢမ်ႇပူၼ်ႉလႆႈလူး ၵိူတ်ႇမႃးပဵၼ်ၵူၼ်းၵေႃႈ မၼ်းသၢင်ႈလူၵ်ႈၼႃႇ။ မၼ်းလူဝ်ႇတႄႇၼႃႈႁေႃတေႃႇႁိူၼ်း လူဝ်ႇမီးလုၵ်ႈမီးလၢၼ်ၼႃႇ။ မၼ်းပဵၼ်ၵၢၼ်သၢင်ႈလူၵ်ႈလူး။ မၼ်းၵေႃႈတုၵ်ႉၶ မိူၼ်ၼင်ႇလူၵ်ႈလေႃးၵၼၼ်ႉၼႃႇ။ ထိုင်တီႈပေႃးထဝ်ႈပေႃးၵႄႇမႃးယဝ်ႉၼႆၵေႃႈ လဵင်ႉလုၵ်ႈၵေႃႈသမ်ႉလဵင်ႉလၢၼ် လဵင်ႉလၢၼ်ယဝ်ႉသမ်ႉလဵင်ႉလႅၼ်ထႅင်ႈ။ မၼ်းၵေႃႈတုၵ်ႉၶ ပဵၼ်သၢင်ႈပဵၼ်သၢင်ႈၵႂႃႇ ဢယွႆႇၽႄႈဢယွႆႇမၼ်းၼၼ်ႉၼႃႇ။ မၼ်းၵေႃႈတုၵ်ႉၶၵႂႃႇ တေႃႇထိုင်ပေႃးထဝ်ႈမႃးၵေႃႈ မီး တီႈတႄႉမၼ်းထဝ်ႈမႃးတင်ႈတႄႇ 1 ဝၼ်းယဝ်ႉဢႃႈ တေႃႇထိုင် ၵူၺ်းၵႃႈ ဢႃႇယုဢသၢၵ်ႈႁဝ်း ပေႃးယူႇႁိုင်ပဵၼ်ႁိုင်မႃးၼႆၵေႃႈ ဢီႈသင်ၵေႃႈ မၼ်းမိူၼ်ၵဝ်ႇၼႃႇ။ မီးႁူၵွႆႈၵွႆႈၼူၵ်ႇမႃး မီးတႃၵွႆႈၵွႆႈမူဝ်းမႃး မီးၼိူဝ်ႉမီးၼင်ၵွႆႈၵွႆႈႁဵဝ်ႇမႃးၼႆႉ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၵမ်းၼႆႉ ယေႃးၵႃႇၵေႃႈ ၼမ်မႃးတိၵ်းတိၵ်းဢႃႈ။ ဢဝ်ယႃႈယႃပဵၼ်ဢႃႇႁႃႇရ ဢၼ်လႂ်ၵေႃႈလီၵိၼ် ၵမ်းလိူတ်ႈသုင်ဝႃႈ ၵမ်းပဵၼ်ယဵဝ်ႈဝၢၼ်ဝႃႈ ၵမ်းပဵၼ်ယၢင်ႇၵူၺ်းၵူၺ်းၵေႃႈ ဢမ်ႇႁူႉ ယေႃးၵႃႇ မီးၸွတ်ႇမီးၸေး ၵိၼ်ၵႂႃႇၵိၼ်မႃး ၵႂႃႇပေႉႁူင်းၶဝ်ႈၼၼ်ႉၼႃႇ။ မၼ်းတႃႇဝႃႈမၼ်းယူႇႁိုင်မႃးလႄႈ ယေႃးၵႃႇၼႆႉ မၼ်းတေၵႄႇ မၼ်းဢမ်ႇၸႂ်ႈ မၼ်းၼမ်ၶိုၼ်ႈတိၵ်းတိၵ်းဢႃႈ။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ပဵၼ်ၽႅတ်ႇထိပိတုၵ်ႉၶႃႇၼႆႉ မိူၼ်ၼင်ႇ ယေႃးၵႃႇၵႃႈပၢၼ်ၽွင်းယၢမ်းလဵဝ်ၵေႃႈ ဢၼ်လႂ်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်းလူး။ မၼ်းတေၸဵဝ်းလႆႈၶၢႆဝႆးၼႆၵေႃႈ မီးယူႇတင်းပီတင်းပီၼႃႇ ၵူႈပွၵ်ႈမၼ်းမီးလူး။ ပဵၼ်ၽၵ်းဝႃႈ ပဵၼ်မၢၵ်ႇမႆႉမၢၵ်ႇတွၵ်ႇၸိူဝ်းၼႆႉ မၢၵ်ႇမူင်ႈဝႃႈၸိူဝ်းၼႆႉ ၵူႈပွၵ်ႈၼႆႉ ပေႃးဢမ်ႇၸႂ်ႈၶိင်ႇၶႃႈၶၢဝ်းယၢမ်းမၼ်းၼႆႉ ႁဝ်းဢမ်ႇလႆႈၵိၼ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈ မီးၵူႈပီဢႃႈ မီးတင်းပီဢႃႈ။ ၶႂ်ႈၵိၼ်မဵဝ်းလႂ်ၵေႃႈမီးဢႃႈ မၢၵ်ႇမႆႉမီးယူႇသေႇသေႇ ၵွပ်ႈပိူဝ်ႈသင်လႃႇ ပိူၼ်ႈသႂ်ႇယႃမၼ်းၼႃႇ။ ၼင်ႇၼႆ မၼ်းတေၸဵဝ်းမၢၵ်ႈ ၼင်ႇၼႆ မၼ်းတေၸဵဝ်းဢွၵ်ႇ။ မိူၼ်ၼင်ႇၶဝ်ႈၼႆႉ ပိူၼ်ႈယင်းႁဵတ်းလၢႆလၢႆပွၵ်ႈလူး။ ယႃႇပေဝႃႈ မၢၵ်ႇမႆႉတႄႉ ၶဝ်ႈၵေႃႈ ပိူၼ်ႈသႂ်ႇယႃမၼ်းလဵဝ်။ ပေႃးယၢမ်ႈသႂ်ႇယဝ်ႉၼႆ ပေႃးဢမ်ႇသႂ်ႇၵေႃႈ မၼ်းဢမ်ႇလီဢႃႈ ၶဝ်ႈၵေႃႈ။ ၵေႃႈၼႆ ၵူၼ်းႁဝ်း ပေႃးၵိၼ်ၶဝ်ႈၵႂႃႇၼႆ ပေႃးၵူၼ်းထဝ်ႈၵိၼ် ႁႂ်ႈၸဵဝ်းတၢႆဢႃႈ၊ ပေႃးလုၵ်ႈဢွၼ်ႇၵိၼ် ႁႂ်ႈၸဵဝ်းယႂ်ႇဝႃႈ။ ၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆၼႃႇ၊ ပေႃးဢမ်ႇယႃၵေႃႈ တၢႆၼၼ်ႉၼႃႇ။ ပေႃးယႃၵေႃႈ ယေႃးၵႃႇသမ်ႉၼမ်ၼၼ်ႉၼႃႇ၊ မႅၼ်ႈမဵဝ်းၼိုင်ႈ သမ်ႉမႅၼ်ႈမဵဝ်းၼိုင်ႈၼၼ်ႉၼႃႇ။ ယေႃးၵႃႇၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းၼၼ်ႉၼႃႇ၊ မၼ်းၵေႃႈထုၵ်ႇမဵဝ်းၼိုင်ႈ သမ်ႉၵႂႃႇၽိတ်းမဵဝ်းၼိုင်ႈၼၼ်ႉၼႃႇ၊ ယေႃးၵႃႇၵေႃႈ ၼမ်ၶိုၼ်ႈၼၼ်ႉၼႃႇ။ ပေႃးယႃၵႂႃႇယႃမႃးၵေႃႈ ယႃၼႆႉ ၼမ်လႄႈၶဝ်ႈၼႃႇ။ ပေႃးလုၵ်ႈဢွၼ်ႇၵိၼ်ၼမ်ႉၸဵဝ်းယႂ်ႇ တူဝ်တႄႉယႂ်ႇ ၸႂ်ဢမ်ႇယႂ်ႇ။ မၼ်းပဵၼ်ၸိူင်ႉၼၼ်ၵႂႃႇၼၼ်ႉၼႃႇ ၵၢပ်ႈလႂ်ၵၢပ်ႈၼၼ်ႉ ၼႆႉ ၽႅတ်ႇထိပိတုၵ်ႉၶႃႇ။ မရၼပိတုၵ်ႉၶႃႇၼႆႉ တေႃႇထိုင်ပေႃးတေတၢႆဢႃႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼူၵ်ႉၵူၼ်းတေတၢႆၼႆႉ မၼ်းဢမ်ႇၸႂ်ႈဝႃႈ ယုမ်ႉလႄႈတၢႆၼႃႇ ၵမ်ႈၼမ်ၼႆႉ။ တူၺ်းလူး ၵူၼ်းတေတၢႆၼႆႉ ၵူၼ်းၼၼ်ႉ မၼ်းပဵၼ်တုၵ်ႉၶဝေႇတၼႃႇ မီးၸဵပ်း မီးမႆႈ မီးၶႆႈ မီးၼၢဝ်မႃး ပေႃးထဝ်ႈပေႃးၵႄႇမႃးယဝ်ႉၼႆၵေႃႈ ယူႇဢမ်ႇလီၵိၼ်ဢမ်ႇဝၢၼ်မႃးယဝ်ႉၼႆၵေႃႈ မၼ်းပဵၼ်မဵဝ်းယေႃးၵႃႇ တီႈယႃၵေႃႈတၢႆ ဢမ်ႇယႃၵေႃႈတၢႆၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆႉ မၼ်းဢမ်ႇလွတ်ႈလႆႈလူး။ မၼ်းတုၵ်ႉၶ ပေႃးၵႃႈႁိုဝ်ၼႆ ႁဝ်းၵေႃႈႁၼ်ဢႃႈ။ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇဢႃႈ ႁူးၵဝ်ႈႁူးၼႆႉ ပေႃးဢွၵ်ႇမူတ်းဢႃႈ ၶီႈမၼ်း ၼမ်ႉမၼ်း။ ၵေႃႈၼႆ သမ်ႉလႆႈၽႃႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈဝႃႈ ဢမ်ႇၽႃႇတိပ်းၵေႃႈ ၽႃႇတၢႆဝႃႈ ၼႆၵေႃႈပဵၼ်တုၵ်ႉၶဝႃႈ။ လႆႈၽႃႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉၼၼ်ႉ ၽႃႇတိပ်းၵေႃႈတုၵ်ႉၶ ၽႃႇတၢႆၵေႃႈတုၵ်ႉၶ။ ႁၵ်ႉၵၼ်လႄႈ ၽႃႇယၢၼ်ၵၼ်ၵေႃႈ တုၵ်ႉၶၼၼ်ႉၼႃႇ။ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ မီးလုၵ်ႈဝႃႈ ငၢႆႈထွမ်ႇၵမ်းသမ်ႉ ၵႂႃႇယူႇၸွမ်းပိူၼ်ႈ ၵႂႃႇႁဵတ်းၶိူၺ်ပိူၼ်ႈၼႆႉ ၵႂႃႇႁဵတ်းပႂ်ႉပိူၼ်ႈၼႆႉ ဢမ်ႇၸႂ်ႈၵေႃႈ ၵႂႃႇယူႇဝၢၼ်ႈမိူင်းပိူၼ်ႈၼႆႉ။ ဢၼ်လိူဝ်ၵမ်းဝႃႈ ယၢၵ်ႇသမ်ႉမႃးယူႇၸမ်ႁဝ်း ၼႆႉၵေႃႈပဵၼ်တုၵ်ႉၶဝႃႈ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်တုၵ်ႉၶသဵင်ႈသဵင်ႈဝႃႈ တင်ႈတႄႇႁဝ်းၵိူတ်ႇမႃးၼႆႉ။ ၵူၺ်းၵႃႈ ႁဵတ်ႇႁၢင်ႈဢဝ်ဢၵျွင်းမၼ်းၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်တီႈႁဝ်းၵိူတ်ႇ ဢၵျွင်းမၼ်းတီႈၵိူတ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၵိူတ်ႇထဝ်ႈပဵၼ်တၢႆၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇလႄႈ ဢၼ်ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ၵွပ်ႈပိူဝ်ႈလေႃးၽ ဢမ်ႇမေႃဢိမ်ႇမေႃတိူၵ်ႈဝႃႈ ထွမ်ႇမႃးၶႂ်ႈထွမ်ႇတိၵ်းတိၵ်း၊ ႁၼ်ယဝ်ႉၶႂ်ႈႁၼ်တိၵ်းတိၵ်း၊ ၼူမ်ယဝ်ႉၶႂ်ႈၼူမ်တိၵ်းတိၵ်း၊ ၵိၼ်ယဝ်ႉၶႂ်ႈၵိၼ်တိၵ်းတိၵ်း၊ ၼုင်ႈယဝ်ႉၶႂ်ႈၼုင်ႈတိၵ်းတိၵ်း၊ ၸိူၵ်ႈယဝ်ႉၵေႃႈသမ်ႉၸိူၵ်ႈတိၵ်းတိၵ်း။ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈၶီႈၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်းဝႃႈ။ ယဝ်ႉၵေႃႈပိူဝ်ႈၼၼ် ပေႃးၸိူၵ်ႈၼႃႇၵေႃႈပဵၼ်လေႃးၽဢဝ်ၼႃႇ၊ ႁၢင်ႈလီၼႃႇၵေႃႈပဵၼ်လေႃးၽဢဝ်ၼႃႇ၊ ႁွမ်ၼႃႇၵေႃႈပဵၼ်လေႃးၽဢဝ်ၼႃႇ၊ ၶႂ်ႈၵိၼ်ၼႃႇၵေႃႈပဵၼ်လေႃးၽ၊ ၶႂ်ႈၼုင်ႈၶႂ်ႈၶီႈၼႃႇၵေႃႈပဵၼ်လေႃးၽ၊ ၵဝ်ၸိူၵ်ႈၼႃႇၵေႃႈပဵၼ်လေႃးၽ။ ပေႃးမၼ်းဢိမ်ႇၵမ်းလဵဝ်တႄႉ ၵဝ်ၸႂ်မၼ်းဢိမ်ႇၼႃႇ။ မၼ်းထွမ်ႇၵေႃႈၶႂ်ႈထွမ်ႇ၊ ပေႃးဢၼ်မႂ်ႇမႃးၶႂ်ႈထွမ်ႇ ထၢင်ႇသမ်ႉလိုမ်းဢၼ်ၵဝ်ႇဢေႃႈ။ ပေႃးဢၼ်မႂ်ႇမႃး သမ်ႉၶႂ်ႈႁၼ်ထၢင်ႇ သမ်ႉလိုမ်းဢၼ်ၵဝ်ႇဢေႃႈ။ ပေႃးဢၼ်မႂ်ႇမႃးၼႆ သမ်ႉၶႂ်ႈၼူမ်ထႅင်ႈ သမ်ႉလိုမ်းဢၼ်ၵဝ်ႇဢေႃႈ။ ပေႃးဢၼ်မႂ်ႇမႃး သမ်ႉၶႂ်ႈၵိၼ်ဢၼ်မႂ်ႇထႅင်ႈ သမ်ႉလိုမ်းဢၼ်ၵဝ်ႇဢေႃႈ။ ပေႃးဢၼ်မႂ်ႇမႃးၼႆ သမ်ႉၶႂ်ႈၼုင်ႈဢၼ်မႂ်ႇထႅင်ႈ သမ်ႉလိုမ်းဢၼ်ၵဝ်ႇဢေႃႈ။ ပေႃးဢၼ်မႂ်ႇမႃးၼႆ သမ်ႉၸိူၵ်ႈ သမ်ႉလိုမ်းဢၼ်ၵဝ်ႇဢေႃႈ။ မၼ်းပဵၼ်ၸိူင်ႉၼႆၼႃႇ၊ မၼ်းမီးမိူဝ်ႈယဝ်ႉမိူဝ်ႈသုတ်းၼႃႇ လေႃးၽၼႃႇ။ မိူၼ်ၼင်ႇၼမ်ႉမႁႃႇသမုတ်ႉတရႃႇ ၽူၼ်တူၵ်းယူႇ 7 ပီ 7 လိူၼ် 7 ဝၼ်းၼႆႉ ၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇၼႆႉ တေလူၼ်ႉထၢင်ႇဢၼ်ၼႆႉ မၼ်းလူၼ်ႉဝႃႈ၊ ဢႃႇသူပ်းဢဝ်တိၵ်းတိၵ်းဝႃႈ ၵိၼ်တိၵ်းတိၵ်းဝႃႈ၊ ပေႃးႁႃႉၼႆႉ မၼ်းမီးဝႃႈ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈႁဝ်း ဢၵျွင်းတီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ တီႈတႄႉမၼ်းၼႆႉၵေႃႈ ၼႂ်းထမ်ႇမသဵတ်ႈၸႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉလီၼၼ်ႉ။ ဢၼ်ၼႆႉ ႁဝ်းႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇ။ ၵွပ်ႈပိူဝ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ တင်ႈတႄႇဢဝ်ၵိူတ်ႇ ဢဝ်ထဝ်ႈ ဢဝ်ပဵၼ် ဢဝ်တၢႆမႃးၼႆႉ မၼ်းတုၵ်ႉၶၸိူင်ႉႁိုဝ်ၼႆၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းတေထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ပေႃးဢမ်ႇသပ်းလႅင်းႁႂ်ႈပွင်ႇ။ ဢၼ်ၼႆႉၵေႃႈ ဝူၼ်ႉတူၺ်းလီလီ ၸႂ်ႈဢမ်ႇၸႂ်ႈၼႆ မၢၼ်ႇဢမ်ႇမၢၼ်ႇၼႆၵေႃႈ ဝူၼ်ႉတူၺ်းလီလီ။ ပေႃးဢမ်ႇၸႂ်ႈၼႆ ႁဝ်းထွမ်ႇ ႁဝ်းၵေႃႈဝႃႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈ ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်ဢၼ်ၸႅတ်ႈၵေႃႈ ဢမ်ႇႁူႉဝႃႈၵႂႃႇၸိူင်ႉၼၼ်ၼၼ်ႉၼႃႇ။ ပေႃးၵႂႃႇသွၼ်ၼူၵ်ႉ ၼူၵ်ႉၵေႃႈမေႃလၢတ်ႈယူႇၼင်ႇၵဝ်ႇ။ ၼူၵ်ႉဢၼ်မေႃလၢတ်ႈၵမ်းၼၼ်ႉ မၼ်းၵေႃႈမေႃလၢတ်ႈဝႃႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ မေႃလၢတ်ႈယူႇ။ ၵူၺ်းၵႃႈ ဢထိပ်ႉပႄႇမၼ်းပဵၼ်ႁိုဝ် ဢမ်ႇႁူႉ။ ဢၼ်ၼႆႉ ႁဝ်းမႃးသပ်းလႅင်းႁႂ်ႈႁူႉၵၼ် ဝႃႈလွင်ႈဢၵျွင်းဢၵျူဝ်းတုၵ်ႉၶ။ သမ်ႉတေႁဵတ်းႁိုဝ်လႃႇ ပေႃးၼၼ်ၼႆႉ တေဢမ်ႇပူၼ်ႉႁႃႉ တၢင်းတုၵ်ႉၶၼႆႉ တေဢမ်ႇသုတ်းလႆႈႁႃႉ တေလႆႈႁဵတ်းႁိုဝ်လႃႇ။ ဢၼ်ၼႆႉ မၼ်းလူဝ်ႇမီး ၶေႃႈထၢမ်ၼႆႉ။ ဢမ်ႇၸႂ်ႈဝႃႈ ပွႆႇမၼ်းတုၵ်ႉၶၵေႃႈ ပွႆႇမၼ်းၼေႃႈ။ ႁဵတ်းၵႂႃႇႁဵတ်းမႃး မၼ်းတေပဵၼ်မိတ်ႉသႃႇတိတ်ႉထိပႅတ်ႈ။ ယုမ်ႇယမ်ဝႃႈ မၼ်းတေယုမ်ႇယမ်ထိပႅတ်ႈဢႃႈ။ ၵူၼ်းတၢႆၵေႃႈ ပဵၼ်ၵူၼ်းၵူၺ်းၼႃႇ သမ်ႉၵႂႃႇပဵၼ်သင် သမ်ႉဝႃႈၸိူင်ႉၼႆ ၵမ်းၼႆႉ ႁဵတ်းလီ လႆႈလီ ဢမ်ႇမီး၊ ႁဵတ်းႁၢႆႉ လႆႈႁၢႆႉ ဢမ်ႇမီး။ ၽႂ်လႅတ်းၵေႃႈ မၼ်းလႆႈၵူၺ်း သမ်ႉဝႃႈၸိူင်ႉၼၼ်ၼႃႇ။ ဢမ်ႇမီးမိူင်းၽီမိူင်းသၢင်ၼၼ်ႉ ဢမ်ႇမီးၼိပ်ႉပၢၼ်ႇ ဢမ်ႇမီးမိူင်းၼႃးလၢႆး ပိူၼ်ႈလႅၼ်ႁဝ်းၵူၺ်းၼႆႉ။ သမ်ႉထၢင်ႇၽိတ်းပႅတ်ႈဢႃႈ ၵမ်းၼၼ်ႉ ထၢင်ႇၽိတ်းထၢင်ႇပိူင်ႈပႅတ်ႈဢႃႈ။ ၵွပ်ႈပိူဝ်ႈဢမ်ႇႁူႉလႄႈ မၼ်းတေထၢင်ႇပႅတ်ႈၸိူင်ႉၼၼ်ၼေႃႈ။ ပေႃးႁဵတ်းၸိူင်ႉၼၼ် မၼ်းသမ်ႉတေပူၼ်ႉလွင်ႈတၢင်းတုၵ်ႉၶလႆႈၼႆ တေလႆႈယၢင်ႈၸွမ်းသဵၼ်ႈတၢင်း ပိၺ်ႇၺႃႇ သီႇလ သမႃႇထိ ႁွင်ႉဝႃႈ မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢၼ်ၼႆႉ ပဵၼ်ပိူင်လူင်မၼ်း တၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ ၵွပ်ႈပိူဝ်ႈတၢင်းလင်ပူၼ်ႉမႃးၼႆႉ ႁဝ်းႁၼ်ၽိတ်းဝူၼ်ႉၽိတ်းၼႃႇ။ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ တေမီးယူႇႁႃႉၼႆ မီးၵႃႈ ႁဵတ်းသင်ၼႆ ဢမ်ႇမီး။ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ႁွင်ႉဝႃႈ ၼိရေႃးထသဵတ်ႈၸႃႇ ပဵၼ်ၽွၼ်းဢၵျူဝ်းသုၶ ၼႆ ၽြႃးပဵၼ်ၸဝ်ႈႁေႃးဝႆႉလီလီၼႃႇ။ ပေႃးမီးဢၵျွင်းတုၵ်ႉၶၵေႃႈ မီးဢၵျူဝ်းတုၵ်ႉၶ။ ပေႃးမီးဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆၵေႃႈ ဢၵျွင်းသုၶ ဝႃႈၼႆမီးဢေႃႈ၊ ဢၵျူဝ်းသုၶၼႆၵေႃႈမီးဢေႃႈ ၼႆ မၼ်းပဵၼ်ၵူႈၵၼ်ၼေႃႈ။ ပေႃးၶႂ်ႈလႆႈၼႆၵေႃႈ တေလႆႈႁဵတ်းဢၵျွင်းသုၶ။ ဢၵျွင်းသုၶၼႆႉ ႁွင်ႉမၵ်ႉၵသဵတ်ႈၸႃႇ။ ပေႃးဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ဢၵျူဝ်းသုၶၼႆႉၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁွင်ႉဝႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ။ ၽွၼ်းဢၵျူဝ်းသုၶၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်သင်လႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၵေႃႈ ဢမ်ႇတုၵ်ႉၶၼၼ်ႉၼႃႇ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ယႅၵ်ႈဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ် လွင်ႈတၢင်းဢၼ်ႁဝ်းႁၼ်ၽိတ်းယုမ်ႇၽိတ်းဝႆႉသေႇသေႇၼၼ်ႉ ႁၼ်ဝႃႈမီးတူဝ်ႁဝ်း ႁၼ်ဝႃႈမီးၸႂ်ႁဝ်း ႁၼ်ဝႃႈမီးဢၼ်ပျေႃႇဢၼ်မူၼ်ႈၶွင်ႁဝ်း။ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်းဝႆႉ ၵေႃႈႁဵတ်းၽိတ်းယူႇတိၵ်းတိၵ်းၼၼ်ႉၼႃႇ။ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေဢမ်ႇထဝ်ႈဢီႈပွၵ်ႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေဢမ်ႇၸဵပ်း ဢမ်ႇမႆႈ ဢမ်ႇၶႆႈ ဢမ်ႇၼၢဝ်ဢီႈပွၵ်ႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေဢမ်ႇတၢႆဢဝ်ဢႃႈ။ ဢၼ်ၼႆႉမၼ်းပဵၼ်လွင်ႈတၢင်းယုမ်ႇၽိတ်းၼႃႇ။ လွင်ႈတၢင်းဝူၼ်ႉၽိတ်းၵေႃႈ ပေႃးၼၼ်ၵေႃႈ ႁဵတ်းၵႂႃႇတိၵ်းတိၵ်းဢႃႈ၊ ဢမ်ႇမီးလီ ဢမ်ႇမီးႁၢႆႉ။ မိူဝ်ႈမီးဝႃႇမီးႁႅင်း မိူဝ်ႈမီးၶႃမီးမိုဝ်း လူဝ်ႇႁဵတ်းတိၵ်းတိၵ်းဢႃႈ။ ၵူၼ်းၵိူတ်ႇမႃးၵေႃႈ လူဝ်ႇႁႃသႂ်ႇတွင်ႉဝႆႉလူး၊ လူဝ်ႇႁႃၵႃႉ လူဝ်ႇႁႃၶၢႆၶိုၼ်းၼႃႇ။ မိူဝ်ႈယင်းတိုၵ်ႉမီးဝႃႇမီးႁႅင်း ပေႃးဢမ်ႇမီးဝႃႇမီးႁႅင်းမႃးၵေႃႈ လူဝ်ႇႁႂ်ႈလုၵ်ႈဢွၼ်ႇၶဝ်ႁဵတ်းၵႅၼ်ႇၼႃႇ၊ ၵမ်းၼႆႉ ႁဝ်းလူဝ်ႇပႂ်ႉၵိၼ်ၵႄႈ ၼႆႉ ၼၼ်ႉပွင်ႇဝႃႈ ယူႇပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉလိူၼ်ပူၼ်ႉပီၵႂႃႇဝႃႈ၊ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈဝႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ၵႄႈဝႃႈ၊ ဢမ်ႇမီးၽွၼ်းလီသင်ဝႃႈ ပေႃးဢမ်ႇႁဵတ်းတြႃး ပေႃးဢမ်ႇႁၼ်သၽႃႇဝတြႃး။ ၵိူတ်ႇၵေႃႈ ၵိူတ်ႇမႃးသုမ်းၸၢတ်ႈဝႃႈ၊ ၵိူတ်ႇပဵၼ်ၵူၼ်းၵေႃႈ သုမ်းၸၢတ်ႈၵူၼ်းဝႃႈ၊ ဢမ်ႇၵိုင်ႇတၢၼ်ႇၵိူတ်ႇပဵၼ်ၵူၼ်းဝႃႈ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇပဵၼ်ၵူၼ်းယဝ်ႉ ႁဝ်းယႃႇပေသုမ်းၸၢတ်ႈၵူၼ်းၼႃႇ။ ၵိူတ်ႇပဵၼ်ၵူၼ်းယဝ်ႉ ႁဝ်းပဵၼ်ၵူၼ်းပုတ်ႉထဢၼ်ၸႅတ်ႈ၊ ၵိူတ်ႇပဵၼ်ၵူၼ်းပုတ်ႉထဢၼ်ၸႅတ်ႈယဝ်ႉ ႁႂ်ႈလႆႈပဵၼ်ဢရိယႃႇ ၼႆၸိုင် တေၵိုင်ႇတၢၼ်ႇဝႃႈ ၵိူတ်ႇပဵၼ်ၵူၼ်း။ ပေႃးဢမ်ႇပဵၼ်ၼၼ်ၼႆ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇမႃးယဝ်ႉ သိုၵ်းၼႃႈသီၶဵဝ်ႈ ပေႃးမီးၵၢၼ်ၵေႃႈႁဵတ်းၵၢၼ် ပေႃးဢမ်ႇမီးၵၢၼ်ၵေႃႈၼွၼ်းထႅင်ႈ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵူၺ်း။ ၵၢင်ၶိုၼ်းသမ်ႉဢႅဝ်ႇ ၵၢင်ဝၼ်းသမ်ႉၼွၼ်း ၸိူင်ႉၼၼ်ၵူၺ်း။ ပဵၼ်ၸိူင်ႉၼၼ်ၵေႃႈ ယူႇၵႂႃႇယူႇမႃးၵေႃႈ ပူၼ်ႉဝၼ်းတၢႆၵူၺ်းၼႃႇ။ ပႂ်ႉဝၼ်းတၢႆၵူၺ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉ ပွင်ႇဝႃႈ မၼ်းပဵၼ်ၽွၼ်းလီ ပဵၼ်ၵၢမ်ႇလီ တီႈဢၼ်ႁဝ်းလႆႈမႃးယဝ်ႉ။ ပေႃးဝႃႈႁဝ်းလႆႈမႃးလွင်ႈတၢင်းလီယဝ်ႉၼႆ ၼင်ႇႁိုဝ်မၼ်းသမ်ႉလီ လီလႄႈ သေဢွၼ်တၢင်းၼိူဝ်သေၵဝ်ႇ၊ ၼင်ႇႁိုဝ်လႄႈ ႁဝ်းၵိူတ်ႇမႃး ၽဝၸၢတ်ႈၼႆႉလႄႈ ႁဝ်းတေဢမ်ႇသုမ်း။ မႅၼ်ႈၵေႃႈ ႁဝ်းယႃႇပေသုမ်းၼၼ်ႉ။ ႁဝ်းလူဝ်ႇၶတ်းၸႂ်ၵၼ်ၼၼ်ႉ။ ႁဝ်းလူဝ်ႇလႆႈၶတ်းၸႂ်ၸိူင်ႉႁိုဝ်လႃႇၼႆ လွင်ႈတၢင်းဢၼ်တီႈမၼ်းလီလိူဝ်သေလီၼၼ်ႉ လွင်ႈတၢင်းဢၼ်တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶၼႆႉၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇမိူဝ်ႈလဵဝ်ၼႆႉ ယၢၵ်ႈတူၺ်းတီႈတင်ႈတႄႇၸဵတ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈၼႃႇ တီႈပဵၼ်ၶွင်ႁဝ်းၼႆႉ တီႈႁဝ်းၵေႃႈသပ်းလႅင်းၵႂႃႇမိူဝ်ႈၸဝ်ႉၼႃႇ။ ပဵၼ်တူဝ်ႁဝ်းတီႈလႂ် ပေႃးပဵၼ်တူဝ်ႁဝ်းၼႆႉ ႁဝ်းထုၵ်ႇလီဢုပ်ႉပိူင်ႇလႆႈ ယႃႇပေမၼ်းထဝ်ႈမၼ်းပဵၼ်မၼ်းတၢႆ သမ်ႉတေလႆႈထဝ်ႈလႆႈပဵၼ်ယူႇလႆႈတၢႆယူႇၼႆႉ ၵွပ်ႈပိူဝ်ႈသင်ၼႆၼႆႉ ၵွပ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ ႁဝ်းပိုင်ႈဢိင်မၼ်းယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းသႂ် ၸိူင်ႉၼၼ်ယဝ်ႉၼႆ သင်ဝႃႈ ပေႃးႁဝ်းတေႁဵတ်းလွင်ႈတၢင်းလီၼႆ ႁဝ်းယႃႇပေၵူဝ်။ ႁဝ်းလူဝ်ႇလႆႈႁတ်း မီးသင်ၵေႃႈ လူဝ်ႇလႆႈၸုၼ်ႉႁႂ်ႈသဵင်ႈ ၼႂ်းတူဝ်ၶၼ်ႇထႃႇႁဝ်းၼႆႉ။ ဢၼ်မၼ်းၸုၼ်ႉယၢပ်ႇလိူဝ်ပိူၼ်ႈၼႆႉ တူဝ်ၸဝ်ႈၵဝ်ႇဢႃႈ ၸုၼ်ႉယၢပ်ႇ။ ဢုတ်ႉၸႃႇရတၼႃႇ ငိုၼ်းၶမ်းၼႆႉ ပေႃးယင်းမေႃၸုၼ်ႉလႆႈ ပေႃးယၢမ်းမိူဝ်ႈၸူၼ်ၼႆလႄႈ ႁဝ်းဝႃႈ ၸူၼ်ၶိုၼ်ႈႁိူၼ်းၼႆလႄႈ ဢဝ်မိတ်ႈငႃႁဝ်းၼႆႉ ဢဝ်ၵွင်ႈငႃႁဝ်းၼႆႉ ၸႂ်ႈႁႃႉ။ ငိုၼ်းသူမီးတီႈလႂ် ဢဝ်မႃးသဵင်ႈသဵင်ႈ၊ ၶမ်းသူမီးတီႈလႂ် ဢဝ်မႃးသဵင်ႈသဵင်ႈ။ ပေႃးသူဢမ်ႇဢဝ်မႃး သူတေတၢႆ၊ ၵဝ်တေႁႅမ်တၢႆ။ မၼ်းသေလၢႆဢဝ် ငိုၼ်းၶမ်းမၼ်းၼၼ်ႉ ဢဝ်ဢွၵ်ႇမႃးမူတ်းဢႃႈ။ မၼ်းၵူဝ်တၢႆၼႃႇ။ မိူဝ်ႈလႂ် ဢသၢၵ်ႈမၼ်းယင်းတိုၵ်ႉမီးယူႇၵေႃႈယဝ်ႉဢႃႈ၊ ပိူၼ်ႈၶႂ်ႈဢဝ်ၵေႃႈ ဢဝ်ဝႆႉၵွၼ်ႇၼႃႇ။ ၼၼ်ႉၼႃႇ ဢုတ်ႉၸႃႇရတၼႃႇ ငိုၼ်းၶမ်းၼႆႉ မီးၼမ်ၵႃႈႁိုဝ်ၼႆၵေႃႈ ႁဝ်းဢမ်ႇႁၵ်ႉလိူဝ်သေ ႁဝ်းႁၵ်ႉတူဝ်ႁဝ်းဢႃႈ။ လႄႈၵေႃႈ ပိူဝ်ႈၼၼ် ပေႃးႁၵ်ႉတူဝ်ႁဝ်းတႄႉၼႆၵေႃႈ ႁဝ်းလူဝ်ႇဢဝ် ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ႁႂ်ႈမၼ်းလီ၊ ၽဝၸၢတ်ႈပၢၼ်တၢင်းၼႃႈၼႆႉၵေႃႈ ႁႂ်ႈမၼ်းလီ။ ၵၢၼ်တီႈႁဝ်းႁဵတ်း ဢုတ်ႉၸႃႇရတၼႃႇ ၼႂ်းလေႃးၵုတ်ႉတရႃႇၼၼ်ႉ၊ ရတၼႃႇၵႅဝ်ႈမျၢတ်ႈ ၼႂ်းလေႃးၵုတ်ႉတရႃႇၼၼ်ႉ ပိူၼ်ႈၸၢင်ႈႁိမ်ဝႃႈ ႁဝ်းႁဵတ်းဝႆႉၼႆႉ ႁဝ်းႁဵတ်းမိူဝ်ႈလဵဝ်ၼႆႉ ၸူၼ်ၵေႃႈ ဢမ်ႇၸၢင်ႈမႃးၸူၼ်ဝႃႈ။ ဢုတ်ႉၸႃႇရတၼႃႇ ဢၼ်တီႈမၼ်းႁၼ်ၼႆႉ ပိူၼ်ႈယင်းၸၢင်ႈယႃႉၸၢင်ႈၸူၼ်၊ ပိူၼ်ႈယင်းၸၢင်ႈႁိမ်။ ပဵၼ်ၶုၼ်ဝၢၼ်ႈၶုၼ်မိူင်းၵေႃႈ မီးၸဝ်ႈဢႃႇၼႃႇၼႆၵေႃႈ ပိူၼ်ႈယင်းႁိမ်ဢႃႇၼႃႇၵၼ်ၼႃႇ။ ၵူၺ်းၵႃႈ ပေႃးမၼ်းမီးလွင်ႈတၢင်းလီၼႆ ၽႂ်ဢမ်ႇႁိမ်လႆႈလူး။ မၼ်းမီးဝႆႉၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်းၼႃႇ။ ၼႂ်းၽဝၸၢတ်ႈၼႆႉၵေႃႈလီ ၸၢတ်ႈတၢင်းၼႃႈၵေႃႈလီ ၵႂႃႇၸွမ်းႁဝ်း။ ၽႂ်ၵေႃႈဢမ်ႇၸၢင်ႈႁိမ်လႆႈ၊ ၽႂ်ႁဵတ်းၵေႃႈမၼ်းလႆႈၵၼ်ၼႃႇ။ ၼႆႉႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဝိပသ်သၼႃႇၼႆႉ ပိူင်လူင်မၼ်းၼႆႉ ၼိုင်ႈ တူၺ်းတူဝ်ၼႆႉလီလီဝႃႈ မၼ်းပဵၼ်ႁဝ်းတႄႉႁႃႉ မီးႁဝ်းတႄႉႁႃႉ၊ မၼ်းဢမ်ႇၸႂ်ႈ။ ပေႃးႁူႉဝႃႈမၼ်းဢမ်ႇၸႂ်ႈ မၼ်းပဵၼ်ၶွင်ႁဝ်း ၸင်ႇဝႃႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်ၼႆ။ ဢၼ်ၼႆႉပိူင်တီႈၼိုင်ႈ။ ၵမ်းၼႆႉသွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉသေဢမ်ႇလီ။ ၸႂ်ႁဝ်းၼႆႉ မၢင်ပွၵ်ႈၵေႃႈဝူၼ်ႉတၢင်းလင်၊ မၢင်ပွၵ်ႈၵေႃႈဝူၼ်ႉလွင်ႈတၢင်းၼႃႈ၊ မၢင်ပွၵ်ႈၵေႃႈသမ်ႉဢမ်ႇဝူၼ်ႉသင်၊ မၢင်ပွၵ်ႈၵေႃႈဝူၼ်ႉယူႇတိၵ်းတိၵ်း ယူႇတိၵ်းတိၵ်း ၽူင်ႉပိဝ်တိၵ်းတိၵ်း ၸႂ်ၼႆႉ မၼ်းပဵၼ်ထုင်းၸၢမ်ႇမၼ်းၼႃႇ။ ပေႃးဢမ်ႇၶႂ်ႈႁႂ်ႈမၼ်းပိဝ်ၼႆႉ ယႃႇပေၵူဝ်ၸဵပ်း။ ပေႃးၸဵပ်းၵိူတ်ႇၶိုၼ်ႈမႃးၼႆႉ မၼ်းပိဝ်ဢႃႈ၊ ပေႃးတုၵ်ႉၶမႃးၼႆႉ မၼ်းတိုၼ်းၼိမ်ဢႃႈ၊ မၼ်းဢမ်ႇၵႂႃႇလႆႈ၊ မၼ်းတိုၼ်းယူႇတီႈၼႆႈၵမ်းလဵဝ်ဢႃႈ။ ပေႃးမၼ်းယင်းဢမ်ႇပႆႇႁၼ်ၸဵပ်းလိူဝ်ၼႆႉ ၵႂႃႇတိၵ်းတိၵ်းဢႃႈ၊ ၵႂႃႇဝူၼ်ႉလွင်ႈတၢင်းလင် ဢဝ်မႃးပဵၼ်တၢင်းတုၵ်ႉၶ။ ၵမ်းပေႃးယဝ်ႉၵေႃႈ ဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်ၼၼ်ႉ မႃးပဵၼ်လွင်ႈတၢင်းသုၶ။ ၵမ်းပေႃးယဝ်ႉၵေႃႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆ။ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ႁဝ်းသမ်ႉတေလႆႈႁဵတ်းႁိုဝ် ပေႃးၼၼ် ၸႂ်တီႈမၼ်းဝူၼ်ႉလွင်ႈတၢင်းလင်ၼၼ်ႉၼႆၵေႃႈ မၼ်းမိူၼ်ၵူၼ်းတၢႆၼၼ်ႉၼႃႇ။ ၶွင်တၢင်းလင်မၼ်း ပေႃးသုတ်းသဵင်ႈၵႂႃႇယဝ်ႉလူး ႁဝ်းတေဢဝ်ၶိုၼ်းလႆႈၵေႃႈ ဢမ်ႇၸႂ်ႈ။ မိူဝ်ႈၵၢင်ၼႂ်ၸဝ်ႉလႄႈ မိူဝ်ႈလဵဝ်ၼႆႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ။ မိူၼ်မိူဝ်ႈဝႃးၼႆႉ မိူဝ်ႈလဵဝ်ၼႆႉ ဢၼ်ႁဝ်းႁဵတ်းၵႂႃႇမိူဝ်ႈဝႃးၼႆႉ ပွၵ်ႈၶိုၼ်းမႃးၶိုၼ်းမိူၼ်ၵဝ်ႇ မၼ်းဢမ်ႇပဵၼ်လႆႈယဝ်ႉ။ မၼ်းသုတ်းသဵင်ႈၵႂႃႇယဝ်ႉ မၼ်းမိူၼ်ၼင်ႇၵူၼ်းတၢႆဝႃႈ မိူၼ်ၼင်ႇၵူၼ်းႁူဝ်ၶၢတ်ႇဝႃႈ ၸၢင်ႈႁဵတ်းၸိူင်ႉႁိုဝ်။ ပေႃးႁဝ်းၵုမ်ႇၵႂႃႇဝူၼ်ႉတၢင်းလင်တိၵ်းတိၵ်းၵေႃႈ မၼ်းပဵၼ်ဢၼ်တုၵ်ႉၶၼႆၼႃႇ။ သမ်ႉတေၵႂႃႇဝူၼ်ႉဢီႈသင်တိၵ်းတိၵ်းၼႆ ႁဝ်းၵေႃႈသမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၼၼ်ႉၼႃႇ။ ၵေႃႈလႆႈပေႃးၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆ သမ်ႉမိူၼ်ႁိုဝ်လႃႇ မိူၼ်ၼင်ႇၵူၼ်းၼွၼ်းလပ်းဢႃႈ ဢမ်ႇႁူႉၼႃႇ မိူဝ်ႈၽုၵ်ႈတေပဵၼ်ႁိုဝ်။ ႁဝ်းသမ်ႉတေၵႂႃႇဝူၼ်ႉဢီႈသင်လွင်ႈတၢင်းၼႃႈၼၼ်ႉ ၵမ်ႈၼမ်ၼႆႉ မၼ်းဢဝ်ဝူၼ်ႉလွင်ႈတၢင်းၼႃႈ မၼ်းပဵၼ်သုၶ။ ၶတ်းၸႂ်ဢႃႈ မိူဝ်းၼႃႈမႃး တေၶႅမ်ႉဢိူဝ်ႈ တေလီဢိူဝ်ႈ တေမၢၵ်ႈဢိူဝ်ႈ တေၶႅမ်ႉဢိူဝ်ႈ မိူၼ်ၸႂ်ဢိူဝ်ႈၼႆ မၼ်းမုင်ႈမွင်းဝႆႉတၢင်းၼႃႈ မိူၼ်ၼင်ႇဢၢပ်ႈ မိူၼ်တေမိူၼ်ၸႂ်မၼ်းဝႆႉလူႇလူႇ ဢၢပ်ႈဢၼ်ၼင်ႇဢၼ်တေပျေႃႇဝႆႉလူႇလူႇၼၼ်ႉၼႃႇ။ ပေႃးၵႂႃႇထိုင်တီႈမိုၼ်းတႃမႃးၼႆႉ ဢမ်ႇမီးသင် မိူၼ်ၵူၼ်းၼွၼ်းလပ်းၼႆ။ ၵေႃႈလႆႈ ပေႃးမၼ်းဝူၼ်ႉသင်လႃးလႃး သမ်ႉတဵတ်ႈတဵတ်ႈယဵၼ်ယဵၼ်ဝႆႉယူႇၼႆ မိူၼ်ၼင်ႇၵူၼ်းတႃမွတ်ႇဝႃႈ။ ၶွင်ဝႃႈ ႁဝ်းမႃးႁဵတ်းၵၢၼ်မၼ်း ႁဝ်းသမ်ႉဢမ်ႇဝူၼ်ႉသင်ၵေႃႈ ၵေႃႈလႆႈ မၼ်းၽူင်ႉၽူင်ႉပိဝ်ပိဝ်ယူႇၼႆၵေႃႈ ထိုင်တီႈမၼ်းပေႃးလႆႈထၢမ် ဝိပသ်သၼႃႇၼႆႉ ႁဵတ်းသင်လႃႇ ပေႉၽူင်ႉပေႉပိဝ်လႃႇ သမ်ႉတေလႆႈႁဵတ်းၸိူင်ႉလႃႇၼႆ တေလႆႈဝူၼ်ႉၸိူင်ႉလႃႇ ပေႃးဢမ်ႇထိင်းလႆႈလႃႇ မိူၼ်လိင်းၼႃႇ ၸႂ်ၼႆႉ မၼ်းမိူၼ်လိင်းဢႃႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢမ်ႇဢဝ်ယူႇ ဢဝ်ၵႂႃႇသေႃးထႅပ်ႈဝႆႉ ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉၵေႃႈ ပိဝ်တိၵ်းတိၵ်းဢႃႈ။ ဢၼ်ၼၼ်ႉၶိုဝ်းလႄႈ တေဢဝ်မၼ်းယူႇၼႆႉ လိူဝ်သေၸဵပ်းၼႆႉ လိူဝ်သေတုၵ်ႉၶၼႆႉ တေဢဝ်မၼ်းယူႇလႆႈ။ ပေႃးမၼ်းၸဵပ်းတုၵ်ႉၶမႃးၼႆႉ မၼ်းၵႂႃႇဢဝ်ဢႃႈ မၼ်းမႃးတီႈၼႆႈမူတ်းဢႃႈ ၸႂ်ၵေႃႈဢမ်ႇပိဝ်ဢႃႈ။ ပေႃးၶႂ်ႈၸႂ်ၼိမ်ၼႆ လူဝ်ႇႁၼ်ၸဵပ်း ယႃႇပေၵူဝ်ၸဵပ်း မၼ်းတေဢဝ်ၸႂ်ယူႇလႆႈ။ ၵွပ်ႈပိူဝ်ႈသင်လႃႇ မၢင်ပွၵ်ႈၵေႃႈၼိမ်ႁူႉ မၢင်ပွၵ်ႈၵေႃႈပိဝ်ၼႆႉ ပေႃးဢမ်ႇၸီႉဢမ်ႇသင်ႇလႆႈဢႃႈ။ ဢဝ်ၶွင်မၼ်းၸႂ်ၶွင်ႁဝ်းလူး သမ်ႉတေၵႂႃႇၸီႉသင်ႇလႆႈၸိူင်ႉႁိုဝ်လႃႇ။ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်တီႈႁဝ်းထၢင်ႇမႃး ပီယၢဝ်းၶၢဝ်းႁိုင်မႃး ပဵၼ်ၸႂ်ႁဝ်းဢေႃႈ ၼႆၼႆႉ။ မၢင်ၽဝ်ႇမၢင်ပွၵ်ႈတႄႉ ႁဝ်းတေၶႂ်ႈဝႃႈယူႇဝႃႈ တူဝ်ႁဝ်းတႄႉ တူၺ်းတႄႉၵေႃႈ ဢမ်ႇၸႂ်ႈတႄႉယူႇၼင်ႇၵဝ်ႇ။ မၼ်းထဝ်ႈမႃးတိၵ်းတိၵ်းလူး တေလႆႈဝႃႈ ဢမ်ႇၸႂ်ႈၵေႃႈ သမ်ႉဢမ်ႇၸႂ်ႈၶွင်ႁဝ်းၵေႃႈ သမ်ႉမၢၼ်ႇယူႇ ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၼႂ်းၸႂ်ၼႆႉ ပဵၼ်ၶွင်ႁဝ်း ၼႆ ၵႂႃႇတၢင်းလႂ် ယူႇတၢင်းလႂ်ၵေႃႈ မၼ်းပဵၼ်ၸႂ်ႁဝ်းလူး ၼႆၼႃႇ။ တူဝ်ႁဝ်းထဝ်ႈသေတႃႉၵေႃႈ ၸႂ်ၼႆႉ မၼ်းဢမ်ႇထဝ်ႈလူး ဝႃႈၸိူင်ႉၼႆ။ တီႈတႄႉ မၼ်းဢမ်ႇၸႂ်ႈၼႃႇ ၸႂ်ႁဝ်းၼၼ်ႉ။ ပေႃးမၼ်းၸႂ်ႈတႄႉ ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ် မိူၼ်ၼင်ႇဢၼ်ႁဝ်းႁဵတ်းၼၢၼ်းဝႆႉၼႆႉ ႁဵတ်းသင်ႁဝ်းဢမ်ႇမိူၼ်ၸႂ်ႁဝ်းၼႃႇ၊ ႁဵတ်းသင်ႁဝ်းပေႃးဢမ်ႇသင်ႇလႆႈၼႃႇ။ ႁဵတ်းသင်မၼ်းသမ်ႉမီး ႁဵတ်းသင် လွင်ႈတၢင်းၶၢၼ်ၸႂ် လွင်ႈတၢင်းၸဵပ်းၸႂ် လွင်ႈတၢင်းၶီၸႂ်ၼႆႉ သမ်ႉတေမီးႁဵတ်းသင် ပေႃးမၼ်းပဵၼ်ၸႂ်ႁဝ်းတႄႉ။ ႁဵတ်းသင်သမ်ႉမီးလွင်ႈတၢင်းသိူဝ်းၸႂ်ဢၼ်လဵဝ်ၵူၺ်း၊ သမ်ႉမီးလွင်ႈတၢင်းပျေႃႇၸႂ်ဢၼ်လဵဝ်ၵူၺ်း၊ ႁဵတ်းသင်တေမီးလွင်ႈတၢင်းၶၢၼ်ၸႂ်ႁဵတ်းသင်။ ၼႆႉၵေႃႈ မႃးတႅၵ်ႈၼိူင်းတူၺ်းၵမ်းလဵဝ်။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၼၼ်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢင်ႈမႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်မူၼ်ႈပျေႃႇသိူဝ်းသႃႇၸႂ်ၼႆႉ ၸိူဝ်းၵေႃႈလႂ်ၵေႃႈ ၶႂ်ႈလႆႈဢႃႈ၊ မိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉဢႃႈ၊ ဢမ်ႇမီးမိူဝ်ႈဢိမ်ႇမိူဝ်ႈတိူဝ်းပွၵ်ႈဢႃႈ။ ထၢင်ႇဝႃႈ မၼ်းပဵၼ်ၶွင်လီၼၼ်ႉၼႃႇ။ ဢၼ်တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်မႃးၼႆႉ မႃးမိူဝ်ႈလႂ်ၵေႃႈ မၼ်းတိုၼ်းၸႂ်ဢမ်ႇလီ။ ဝူၼ်ႉၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ ၶႂ်ႈၶၢင်းမိူဝ်ႈၼၼ်ႉၼႃႇ။ ပေႃးလွင်ႈတၢင်းဢၼ်ဢမ်ႇလီၼၼ်ႉ လွင်ႈတၢင်းတီႈလႆႈသႄႉလႆႈဝႃႈ လႆႈႁီႉလႆႈၼႄးၵၼ်ဝႆႉၼၼ်ႉ ပိူၼ်ႈလႆႈသႄႉလႆႈၼႄးႁဝ်းလႆႈသင် ဢၼ်ႁဝ်းလႆႈၽိတ်းလႆႈထဵင်ၵၼ်ၼၼ်ႉလႆႈသင် ဢၼ်မၼ်းဢမ်ႇမိူၼ်ၸႂ်ႁဝ်းၼၼ်ႉလႆႈသင် ပေႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ ၸႂ်တိုၼ်းဢမ်ႇလီ။ ပေႃးပိူၼ်ႈမႃးတုမ်ႇၵေႃႈ ၸႂ်တိုၼ်းဢမ်ႇလီ။ ပေႃးၶုၵ်းၸႂ်လႆႈမႃးၵေႃႈ မၼ်းတိုၼ်းၸႂ်ဢမ်ႇသိူဝ်းၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းပဵၼ်ၼၼ်ၼႃႇ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပဵၼ်သင်လႃႇ၊ ပဵၼ်တြႃး ပဵၼ်လေႃးၵုတ်ႉတရႃႇ။ တုၵ်ႉၶမႃးၵိုဝ်းၵေႃႈယဝ်ႉ ယႃႇပေၵူဝ်၊ တုၵ်ႉဢမ်ႇၶီ လီဢမ်ႇသိူဝ်း၊ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းမႃးၵိုဝ်းၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ။ ၵမ်းပေႃးယဝ်ႉ မၼ်းတေႁၢႆဢႃႈ ဢၼ်ပျေႃႇၼၼ်ႉၵေႃႈ။ ၵမ်းပေႃးယဝ်ႉ ၵူဝ်ၵူဝ်ၼႆႉ မၼ်းတေႁၢႆဢႃႈ။ ၵမ်းပေႃးယဝ်ႉ ႁၢႆႁၢႆ သမ်ႉတေၵူဝ်ၼင်ႇၵဝ်ႇ။ ၸင်ႇဝႃႈ ဢၼ်ၸိူၵ်ႈၼၼ်ႉၼႆၵေႃႈ ယႃႇပေၵူဝ်၊ ယႃႇပေႁွင်ႉ ယႃႇပေသၼ်ႇ ယႃႇပေႁႆႈ။ ဢၼ်ၸိူၵ်ႈၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်း ယႃႇပေယုမ်ႉပေၶူဝ်။ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ ဝႆႉၸႂ်ဝၢင်းၸႂ်ဢမ်ႇလႆႈ။ တုၵ်ႉၶၼၼ်ႉၵေႃႈ ယႃႇပေဝႆႉဝၢင်းၸႂ်၊ ယႃႇပေၵူဝ်မၼ်း၊ ၵမ်းပေႃးယဝ်ႉ မၼ်းတေႁၢႆၼင်ႇၵဝ်ႇ။ သုၶၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ၵမ်းမၼ်းတေႁၢႆဢႃႈ။ ၵမ်းပေႃးယဝ်ႉ မၼ်းတေႁၢႆဢႃႈ၊ မၼ်းတေဢမ်ႇမိူၼ်ဢႃႈ။ ဢၼ်ပိူၼ်ႈသႄႉပိူၼ်ႈၼႄးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၸႂ်လမ်တိူဝ်ႉ၊ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ ဢၼ်ပိူၼ်ႈယွင်ႈဢၢမ်းၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ၊ ၵမ်းပေႃးယဝ်ႉ တေႁၢႆဢႃႈ။ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ၊ ပိူၼ်ႈတေမႃးသႄႉမႃးၼႄး တိုၵ်ႉဝၼ်းတိုၵ်ႉဝၼ်းၼၼ်ႉ ပေႃးႁဝ်းႁဵတ်းမၢၼ်ႇယူႇ ပိူၼ်ႈသမ်ႉတေမႃးယွင်ႈဢၢမ်းႁဝ်းလီလီၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ၊ ပိူၼ်ႈတေယုမ်ႉၶူဝ်ႁဝ်းသေႇသေႇၼႆ။ တေႃႇၼင်ႇ ၼိုင်ႈဝၼ်းၼိုင်ႈဝၼ်း ၸႂ်ႁဝ်းၼႆႉ ဢမ်ႇမိူၼ်ၵဝ်ႇ၊ မၢင်ပွၵ်ႈၶႂ်ႈလီၵေႃႈလီ မၢင်ပွၵ်ႈၶႂ်ႈႁၢႆႉၵေႃႈႁၢႆႉ၊ မိူၼ်ၽီၶဝ်ႈၽီဢွၵ်ႇဢႃႈ။ ၵမ်းၵေႃႈလီ ၵမ်းၵေႃႈႁၢႆႉ၊ ၵမ်းၵေႃႈၼႃႈတူႇ ၵမ်းၵေႃႈၼႃႈယုမ်ႉ။ မၼ်းၵေႃႈယွင်ႇၵႂႃႇယွင်ႇပွၵ်ႈၵၼ်ၼႃႇ တူဝ်ႁဝ်းၼႆႉ။ ႁဝ်းသမ်ႉတေၵႂႃႇႁႂ်ႈမိူၼ်ၼင်ႇပိူၼ်ႈ ႁႂ်ႈမိူၼ်ၸႂ်ႁဝ်းၼႆႉ မၼ်းပဵၼ်လႆႈလႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁူႉလွင်ႈတၢင်းသၽႃႇဝတြႃးၼႆၸိုင် ႁဝ်းယူႇၵေႃႈ ႁဝ်းၵေႃႈ ယူႇတီႈလႂ် သဝ်းတီႈလႂ်ၵေႃႈ မၼ်းဢမ်ႇတုမ်ႉတိူဝ်ႉၼၼ်ႉၼႃႇ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶၼၼ်ႉၼႃႇ။ ပေႃးမေႃၽိုၵ်းယူႇၸွမ်းမၼ်းၼႆၵေႃႈ မၼ်းယူႇၸွမ်းၵၼ်သေတႃႉၼႆ မၼ်းဢမ်ႇတိတ်းၵၼ်ၼႃႇ။ ၼမ်ႉလႄႈၼမ်ႉမၼ်းၼႃႇ မၼ်းဢမ်ႇတိတ်းၵၼ်။ ၵူၺ်းၵႃႈ ႁဝ်းပၢႆႈပူၼ်ႉလႆႈယူႇႁႃႉ တုၵ်ႉၶဝႃႈၼႆ ဢမ်ႇပူၼ်ႉ။ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ မၼ်းတေပူၼ်ႉလႆႈၸိူင်ႉႁိုဝ်လႃႇ။ ႁဝ်းၶႂ်ႈပၢႆႈႁိုဝ်ၵေႃႈပၢႆႈ၊ မိူဝ်ႈႁဝ်းယင်းတိုၵ်ႉမီးၶႃမီးမိုဝ်းတႄႉၵေႃႈ ၵႂႃႇလူး။ မိူဝ်ႈယင်းတိုၵ်ႉၵၢၼ်းလႆႈၵေႃႈ ၵၢၼ်းလႆႈလီလီဢႃႈ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ ႁဝ်းတေႁူႉဢႃႈ၊ ပေႃးႁဝ်းဢမ်ႇၽိုၵ်းဝႆႉ ႁဝ်းယၢမ်ႈႁၼ်ဢဝ်လူး၊ ပိူၼ်ႈပဵၼ်လႄႇၽႅတ်ႈ ပဵၼ်တၢႆၽၢၵ်ႇတၢႆသင်ၸိူဝ်းၼႆႉ မၼ်းဢမ်ႇၸႂ်ႈၵူၼ်းထဝ်ႈၵူၼ်းၼုမ်ႇၵေႃႈပဵၼ်ဢႃႈ၊ ပေႃးၶႂ်ႈပဵၼ် ပေႃးထၢတ်ႈလိၼ်ၼမ်ႉလူမ်းၾႆးမၼ်း မၢၼ်ႇမႃးၼႆၵေႃႈ ပေႃးထၢတ်ႈၾႆးလူႉၵေႃႈ မႆႈၵႂႃႇမူတ်းဢႃႈ၊ ၶႅမ်ႉၵႂႃႇမူတ်းဢႃႈ။ ပေႃးထၢတ်ႈလိၼ်လူႉ လၢမ်းၶႅင်ၵႂႃႇသဵင်ႈသဵင်ႈဢႃႈ။ ပေႃးထၢတ်ႈၼမ်ႉလူႉ ပဵၼ်တုမ်ႇပိူဝ်ႉတုမ်ႇယဵၼ်း ပဵၼ်ၵႅၼ်ႇသိူဝ်ႇ။ ပေႃးထၢတ်ႈလူမ်းလူႉၼႆၵေႃႈ ဢဵၼ်ၶၢတ်ႇ သဵၼ်ႈလိူတ်ႈၶၢတ်ႇ မၼ်းဢမ်ႇပူၵ်းၵတိဢႃႈ ၵမ်းၼႆႉ တူဝ်ႁဝ်းၼႆႉ ပေႃးမၼ်းလူႉၵႂႃႇတီႈလႂ်တီႈၼိုင်ႈႁဝ်းၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ။ ဢၼ်ၼႆႉ ႁဝ်းၶႂ်ႈႁူႉႁၼ် ပွင်ႇၸႅင်ႈလႅင်းသႂ်ဝႃႈ လွင်ႈတီႈဢၼ်ႁဝ်းယုမ်ႇယမ်မၵ်းမၼ်ႈမႃး တီႈယၢဝ်းၶၢဝ်းႁိုင်ဝႃႈ ဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵဝ်ႇၼႆႉ ႁဝ်းႁႃလႆႈၼႆႉ ပဵၼ်တႄႉႁႃႉ ၵမ်းၼႆႉ ဝူၼ်ႉတူၺ်းလီလီၼႆႉ ၽြႃးပဵၼ်ၸဝ်ႈဝႃႈ မၼ်းၸႂ်ႈလူး မၼ်းပဵၼ်ဢၼတ်ႉတလူး သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းမၼ်ႈၵိုမ်း ႁဝ်းၵေႃႈဢဝ်မဵဝ်းတီႈမၼ်းမၼ်ႈၵိုမ်း သမ်ႉမႃးပဵၼ်ၶွင်ႁဝ်းၵေႃႈ ၵေႃႈလႆႈဝႃႈတုၵ်ႉၶ တုၵ်ႉၶၼႆႉ မၼ်းဢုပ်ႉပိူင်ႇလႆႈလူးၼႆ ႁဝ်းသမ်ႉထၢင်ႇ ႁဝ်းသမ်ႉၵူဝ်မၼ်း ႁဝ်းသမ်ႉထၢင်ႇဝႃႈ မၼ်းတေဢမ်ႇၵႂႃႇဢမ်ႇႁၢႆ ပေႃးႁဝ်းသမ်ႉႁႃတၢင်းတႃႇတေပူၼ်ႉမၼ်းၼႆၵေႃႈ ႁဝ်းၵေႃႈတေတုၵ်ႉၶ။ တီႈတႄႉ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတၼႃႇ။ ဢၼ်ၼႆႉ ႁဝ်းဝႃႈ လွင်ႈဢဝ်တႃၼိူဝ်ႉတူၺ်း ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း တီႈဢၼ်ႁဝ်းလႆႈထူပ်းလႆႈၺႃးၵေႃႈ မၼ်းထိုင်ဢဝ်တႃၼိူဝ်ႉတူၺ်းၵေႃႈ ထိုင်ႁၼ်ၼႃႇ။ ၵမ်းၼႆႉ ဢၼ်မဵဝ်းတႃၼိူဝ်ႉဢမ်ႇႁၼ်ၼႆႉ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၼင်ႈလပ်းတႃႁႃယဝ်ႉ ႁႂ်ႈႁၼ်ၼႃႇ ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်း ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ၶၢၼ်ၸႂ် ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ။ ၸွင်ႇမၼ်းဢုပ်ႉပိူင်ႇလႆႈယူႇႁႃႉ ဢမ်ႇလႆႈ။ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၼႆႉၼႃႇ ထမ်းမီးႁၼ် ႁၼ်သင် ႁၼ်ၸဵပ်းဢႃႈ။ ႁူႉဝႃႈၸဵပ်းၼၼ်ႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ၶွင်လီမၼ်းမီးလီၸဵပ်း ၶွင်လီမီးတုၵ်ႉၶ။ ပေႃးႁဝ်းယိူၼ်ႉယၢပ်ႇ ဢဝ်ဝၢႆးမႃး ႁဝ်းတေသႃႇ။ ၵူၼ်းႁဝ်းၵေႃႈမိူၼ်ၵၼ်ၼႃႇ။ ပေႃးဝႃႈမိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁဵတ်းႁႆႈလႆႈႁႃလႆႈၵေႃႈ မၼ်းတေလႆႈၶၢမ်ႇယၢပ်ႇ ၶၢမ်ႇတုၵ်ႉၶ မိူဝ်ႈယင်းတိုၵ်ႉၼုမ်ႇၼုမ်ႇ။ ပေႃးထဝ်ႈမႃးၵေႃႈ တေလီပျေႃႇ။ ႁဵတ်းႁႃဝႆႉ မိူဝ်ႈယင်းတိုၵ်ႉၼုမ်ႇ ထဝ်ႈမႃးတေလီပျေႃႇ။ ၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းႁဵတ်းဝႆႉ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈယူႇၼၼ်ႉၼႆၵေႃႈ ဝၢႆးမႃးၼႆႉ ႁဝ်းတေပျေႃႇ။ ပေႃးထိုင်တီႈတုၵ်ႉၶသုတ်းၵႂႃႇ ၸဵပ်းသုတ်းၵႂႃႇ ဢတ်ႉတတူၵ်းပုတ်းၶၢတ်ႇၵႂႃႇၼႆၵေႃႈ ႁဝ်းတေႁွတ်ႈၵႂႃႇထိုင်တီႈ သၼ်တိသုၶ ႁွင်ႉဝႃႈ ဢမတထၢတ်ႈၼႃႇ။ တေႁွတ်ႈထိုင်တီႈၼိၸ်ႉၸ တေႁွတ်ႈထိုင်တီႈသၼ်တိသုၶ တေႁွတ်ႈထိုင်တီႈဢမတထၢတ်ႈ။ ယဝ်ႉၵေႃႈ ဝၼ်းၼၼ်ႉ ဝေႇလႃႇၼႆႉ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ထမ်းၸႂ်ႁူႉ ႁူႉဝႃႈၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် မၼ်းဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ တၢင်းႁၼ်ၽိတ်းသမ်ႉ ႁၼ်ဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ဢၼ်ၼႆႉတၢင်းႁၼ်ၽိတ်း တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶၼႃႇ။ တၢင်းဝူၼ်ႉၽိတ်းသမ်ႉ ပေႃးၼၼ်ၵေႃႈ ၼိုင်ပၼ်လႆႈ ၶၢႆႉပၼ်လႆႈ ယၢႆႈပၼ်လႆႈ ပိုတ်ႇတႃ မိုၼ်းတႃလႆႈ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ။ ဢၼ်ၼႆႉ တၢင်းႁၼ်ၽိတ်း ဝူၼ်ႉၽိတ်းၼႆႉ မၼ်းပဵၼ်မႃးသေႇသေႇၼႃႇ။ ႁဝ်းယူႇတီႈႁိူၼ်းၵေႃႈ ႁဝ်းတေပဵၼ်ယူႇဢႃႈ။ တွၼ်ႈႁဝ်းမႃးၼင်ႈတြႃး ယင်းၵႆႉပဵၼ်ယူႇၼေႃႈ။ မိူဝ်ႈဢမ်ႇပႆႇၸဵပ်းတႄႉၵေႃႈ ဢမ်ႇပဵၼ်သင်၊ ပေႃးၸဵပ်းၵႂႃႇၸဵပ်းမႃး ၶႂ်ႈၽိုၼ်ႉတိၵ်းတိၵ်းၼႃႇ၊ ၶႂ်ႈၼိုင်တိၵ်းတိၵ်းၼႃႇ၊ ၶႂ်ႈမွင်းၶိင်ႇမွင်းၶၢဝ်းတိၵ်းတိၵ်းၼႃႇ။ ၵွပ်ႈပိူဝ်ႈမၼ်းယင်းတိုၵ်ႉႁၼ်ၽိတ်း ႁၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ၵွပ်ႈပိူဝ်ႈႁၼ်ၽိတ်းယူႇၵေႃႈ မၼ်းၵေႃႈၶႂ်ႈၼိုင်တိၵ်းတိၵ်းဢေႃႈ။ လွင်ႈတၢင်းဝူၼ်ႉၽိတ်းၵေႃႈ မႃးၸွမ်းၵမ်းလဵဝ်ၼႃႇ။ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ပိုတ်ႇတႃ မိုၼ်းတႃၼႆ မွင်းၶိင်ႇမွင်းၶၢဝ်းမွင်းယၢမ်းၼႆ။ ၵေႃႈၼႆ ပေႃးႁဝ်းၵႆႉၽိုၼ်ႉၵႂႃႇၽိုၼ်ႉမႃး ၸႂ်ႁဝ်းသမ်ႉပိဝ်ၵမ်းၼႆ။ ၵေႃႈၼႆ ပေႃးၸႂ်ပိဝ် ဢမ်ႇၶႂ်ႈလပ်းဢႃႈ ၵမ်းၼႆႉ။ ပေႃးၽိုၼ်ႉၵႂႃႇၽိုၼ်ႉမႃးၵေႃႈ မၼ်းႁၼ်ပႅတ်ႈယဝ်ႉၼႃႇ တြႃးၼႆႉ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး။ ၵေႃႉလႂ်ႁၼ်ၸဵပ်း ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႃႇ။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁၼ်တုၵ်ႉၶ ၵေႃႈပွင်ႇဝႃႈ ႁဝ်းဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉၸၵ်းတြႃး။ ပေႃးႁဝ်းယိူၼ်ႉၵႂႃႇ တူၺ်းၵႂႃႇ ၸဵပ်းၼႆႉ မၼ်းၵေႃႈသုတ်းၼႃႇ၊ တုၵ်ႉၶၼႆႉၵေႃႈသုတ်းၼႃႇ။ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းလူး၊ မၼ်းႁိုင်ႁဵတ်းၵၢၼ်မၼ်းတိၵ်းတိၵ်းဢႃႈ၊ မၼ်းပဵၼ်ၵၢၼ်မၼ်းၼႃႇ၊ ႁဝ်းယႃႇပေၵႂႃႇသင်ႇမၼ်း။ ၵူၺ်းၵႃႈ ႁဵတ်ႇႁၢၵ်ႈငဝ်ႈဢၵျွင်းၼၼ်ႉ မၼ်းပဵၼ်သင်ၼႃႇ။ တီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်း မီးႁဝ်း ပဵၼ်ပိူၼ်ႈ မီးပိူၼ်ႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ၸႂ်ၵဝ်ၸဵပ်းၼႃႇ ၵဝ်လိူဝ်ၸႂ်ၼႃႇ ၵဝ်ၼႆႉၸဵပ်းလိူဝ်ပိူၼ်ႈ ဢၼ်ၼႆႉၼႃႇ ပဵၼ်ႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶ တီႈလႆႈဢဝ်ဢွၵ်ႇ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် ဢၼတ်ႉတ။ ပေႃးႁုပ်ႈၸူးဢဝ်မူတ်းမူတ်းသဵင်ႈသဵင်ႈၼႆၵေႃႈ ပေႃးၼင်ႈတြႃး ပေႃးမၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်းၵူၺ်း။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢၼတ်ႉတ။ ဢၼတ်ႉတၼႆႉ တေၵႅၼ်ႇ။ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းၸဵပ်းဢဝ် ၸဵပ်းထႅင်ႈ ဝိၼ်ႇၵႂႃႇတၢင်းလႂ် ဝၢႆႇၵႂႃႇတၢင်းလႂ်ၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဝႃႈ ၸႂ်ယင်းတိုၵ်ႉၽူင်ႉၽူင်ႉပိဝ်ပိဝ်ၼႆၵေႃႈ ၽိတ်းၼၼ်ႉ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်းၼႆ။ ၸႂ်ၼႆႉ မၼ်းတေၵႂႃႇဝူၼ်ႉၽိတ်းပိူၼ်ႈၼႃႇ ဢၼ်တေၵႂႃႇဝူၼ်ႉလီပိူၼ်ႈ ပေႃးသုမ်းၼႆႉ ႁႂ်ႈႁဝ်းဢဝ်ၼႄလႄႈ ၸၢင်ႈတိုဝ်းၵမ်ၼႆႉ တႅတ်ႈတတ်းၵႂႃႇ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၵူၺ်းၵႃႈ ဢၼ်ႁၼ်လႄႈ ဢၼ်ဝူၼ်ႉၼႆႉ မၼ်းပဵင်းၵၼ်။ ဢမ်ႇၸႂ်ႈဝႃႈ ဝူၼ်ႉၼႆႉ သမ်ႉဢမ်ႇႁၼ်ၵေႃႈ ဢမ်ႇၸႂ်ႈ ဢမ်ႇလႆႈ။ ႁၼ်ယူႇ သမ်ႉဢမ်ႇဝူၼ်ႉၵေႃႈ သမ်ႉဢမ်ႇလႆႈ။ မိူဝ်ႈလဵဝ် မၼ်းႁၼ်ဝႆႉတီႈတူဝ် မၼ်းယင်းပၼ်ႇဝႆႉတီႈတူဝ်ၵေႃႈ ယႃႇပေႁႂ်ႈမၼ်းမီးတူဝ် ႁႂ်ႈၸုၼ်ႉတူဝ်ဝႆႉ။ ဢၼ်ၼႆႉ ပွင်ႇဝႃႈ မၼ်းၸဵပ်းယူႇတီႈတူဝ် ႁဝ်းယင်းထၢင်ႇဝႃႈပဵၼ်တူဝ်ၼၼ်ႉ တၢင်းႁၼ်ၽိတ်းဝႃႈပဵၼ်တူဝ် မၼ်းဢမ်ႇၸႂ်ႈၼႆ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ တေႃႇတိုၵ်းသႂ်ႇတီႈလွင်ႈတၢင်းႁၼ်ၽိတ်းဢႃႈ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ်။ တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်း။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တေႃႇတိုၵ်းသႂ်ႇ။ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်။ လွင်ႈတၢင်းဝူၼ်ႉၽိတ်းသမ်ႉဝႃႈ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ တၢင်းဝူၼ်ႉၽိတ်း။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ပဵၼ်ၼႆၵေႃႈယဝ်ႉ ပိူၼ်ႈတၢႆၵေႃႈတၢႆ၊ ၼင်တြႃးတၢႆၼႆႉ မၼ်းဢမ်ႇမီးယဝ်ႉၼႆ။ ပေႃးပိူၼ်ႈတၢႆၼႆၵေႃႈ ပိူၼ်ႈႁဵတ်းမႃးပဵၼ်လိူၼ်ၼႆႉ ဢမ်ႇႁၼ်ၽႂ်တၢႆၵေႃႉတိူဝ်ႉ။ ဢဝ်ၼႆႉသႂ်ႇၸႂ်ဢဝ်၊ ပေႃးတၢႆၵေႃႈ ပိူၼ်ႈတၢႆဢဝ်ဢႃႈ။ တၢႆမီးသွင်တၢႆၼၼ်ႉၼႃႇ။ ပေႃးၵူၼ်းတၢႆၵေႃႈ ပဵၼ်ၶုၼ်ၽီၼၢင်းၽီလူး၊ ဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈ တိုၼ်းဢမ်ႇသုမ်း။ ၵွပ်ႈပိူဝ်ႈၼၼ်ၼႆႉ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။